ၼင်ႈၽႃႇဝၼႃႇ 2 ၸူဝ်ႈမူင်းတဵမ်။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ ထမ်ႇမင်ႇ တီႈၽြႃးထမ်ႇဢၼတ်ႉတၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သင်ႇၶင်ႇ တီႈၽြႃးဢရိယသင်ႇၶၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သိုပ်ႇတေႃႇပႆၼႆႉ လူမ်တိပ်ႉလူမ်တၢၼ်း ၶၼ်ႇထႃႇတင်းႁႃႈၽႃႇၵၢၼ်ၶႃႈ။ ဢိမင်ႇ ဢတ်ႉတၽႃႇဝင်ႇ ပုတ်ႉထသ်ႉသ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼီႈ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးပုတ်ႉထၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်ႉသ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼီႈ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးသထမ်ႇမၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်ႉသ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼီႈ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးဢရိယသင်ႇၶၸဝ်ႈၶႃႈလႄႈ။ ဢေႃႈ ဢထိထၢၼ် ပတိပတ်ႉ ၽႃႇဝၼႃႇ ႁႃႁၼ်တတ်းထိုင် ဢၼတ်ႉတႃႇ။ ဢႁင်ႇ ၽၼ်ႇတေႇ ဢၼိၸ်ႉၸဝိပသ်သၼႃႇ တုၵ်ႉၶဝိပသ်သၼႃႇ ဢၼတ်ႉတႃႇဝိပသ်သၼႃႇ ၵမ်ႇမထႃႇၼင်ႇ ယႃႇၸႃႇမိ ဢထိထႃႇမိ ၸၵ်ႉၽႃႇဝၼႃႇ ဢေႇၵထႃႇတု ၸၵ်ႉၽႃႇဝၼႃႇ ဝတ်ႉၼီႈ ၶေႃႁိုဝ်ပီႇတိ သမႃႇထိၸဝ်ႈ ၸုင်မႃးဝင်ၵိူတ်ႇၵႄႇၶႃႈလႄႈ။ ဢၼ်ဝႃႈ ၵႃႇယရုပ်ႈၶႃႈၼီႈ ဢၼ်ၵႂၢင်ႈသွၵ်ႇယၢဝ်းဝႃး ၼႃၶိုပ်ႈၼိဝ်ႉ တဝ်ႈမီးထႃႇတုတင်းသီႇ ၸုင်မႃးၽႃႇၵွပ်ႇလူၺ်ႈၵၼ် ၸင်ႇပဵၼ်ၵႃႇယရုပ်ႈၼီႈ။ ဢထိ ဢိမသမိင်ႇ ၵႃႇယေႇ ပထဝီႇထႃႇတု ဢႃႇပေႃးထႃႇတု တေႇၸေႃးထႃႇတု ဝႃႇယေႃးထႃႇတု ယႃႇၸႃႇမိ ဢထိထႃႇမိ။ ဢေႃႈ ၵူမ်ႈႁူဝ်ၼူပ်ႉလူင် သူမ်မႃး ၽြႃးဢရိယပႅတ်ႇၸဝ်ႈ ထုၵ်ႉထုၵ်ႉၽြႃးဢူင်ႇၶႃႈ။ ၽြႃးဢရိယၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈၼႆႉၵေႃႈလီ ဢၼ်ၶႃႈႁဝ်းဝဝ်လူႉသေလႄႈ ၼႂ်းၵမ်လူင်သၢမ်ၽၵၢၼ်။ ၼိုင်ႈ လႆႈလႃႈၼိုၵ်ႉၽိတ်း၊ သွင် လႆႈႁူႉၸႃၽိတ်း၊ သၢမ် လႆႈၵႃႇတမ်းၽိတ်း မႃးတင်းလၢႆမူၼ်းၸိူဝ်းၼၼ်ႉ တီႈၽြႃးဢရိယၸဝ်ႈ တူၼ်လႂ်တူၼ်ၼိုင်ႈၵေႃႈလီ ဢတိတပူၼ်ႉမႃးၵေႃႈလီ ပၸ်ႉၸုပၼ်ႇၼ မိူဝ်ႈလဵဝ်ၵေႃႈလီ ၶေႃႁႂ်ႈတၢၼ်ႇၸဝ်ႈ တၢင်တူဝ်ၽြႃးဢရိယၸဝ်ႈတင်းလၢႆမူၼ်း ၶႃႈမႃးလႃႈ လူတ်းပူတ်းပူင် တူဝ်သႃႇၼုတူတ်ႈ လူတ်းဢႁူဝ်သီၵမ် ဝဝ်ႇႁႂ်ႈပဵၼ်ပႃပထမ်ႇ ဢၼ်ၸၢင်ႈပဵၼ်ဢူမ်ထလၢႆး ႁႄႉႁပ်ႉတပ်ႉမၵ်ႉၽူၼ်ၼိပ်ႉပၢၼ်ႇ ဢၼ်ၸၵ်းၵိူတ်ႇၶိုၼ်ႈမႃးပၢႆးၼႃႈၼၼ်ႉ ယႃႇၵၢတ်ႇယႃႇၵႃးသေၵမ်းလူၺ်ႈတိူဝ်ႉ။ မၼ်းဢဝ် ၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ သေ ဝဝ်ႇလူႉလႄႈ ၽိတ်းလႄႈ ဢူႈသႃႇ ၽိတ်းလႄႈ ၵႃႇတမ်း ၽိတ်း ၽိတ်းမႃး တီႈတူၼ်တူဝ်ၸဝ်ႈ တၢင်းလင်ၵေႃႈလီ မိူဝ်ႈလဵဝ်ၼႆႉၵေႃႈလီ ၵေႃႈၶူဝ်ၸၢင်ႈပဵၼ်ၼၼ်လႆႈ။ တမ်းမႃး ပေႃးၼိပ်ႉပၢၼ်ႇ သဝႆႇသေ ႁႂ်ႈထၢၼ်ႇၼႃႇသေ ၽႃႇဝတြႃး ပၺ်ႇၺႃႇ လႆႈပဵၼ်လႆႈ။ တမ်းမႃး ပေႃးၼိပ်ႉပၢၼ်ႇ တေႃႇၼႆႉပႆ ဝႆႉတႃႇမိူဝ်းၼႃႈ ႁႂ်ႈၸဝ်ႈမၼႃႇ ဢၼ်တုၵ်ႉၶ တုၵ်ႉၶပဵၼ် ဢၼတ်ႉတ ဢၼတ်ႉတ တပႄႇ တတိ တိဝိၸိၵိတ်ႉသႃႇ ၵိလေႇသႃႇ ၼႆႉ မူတ်းသဵင်ႈၵဵင်ႈႁၢႆပႆ ၼႂ်းၽဝၸၢတ်ႈၼႆႉ ႁႂ်ႈမၼ်းၵူႈၸဝ်ႈၵူႈတူၼ် ၵူႈပႃႈၵူႈၵေႃႉၵူႈၵူၼ်းသေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ ၼႂ်းဝၼ်းမိူဝ်ႈၼႆႉၵေႃႈ ႁွတ်ႈတေႃႇထိုင်မႃး ၶမ်ႈၶိုၼ်းဝၼ်းထူၼ်ႈသီႇ တီႈပုတ်ႉထသႃႇသၼႃႇ ၶဝ်ႈမႃးဝႃႈလႆႈယူႇ 2569 ၽဝသႃႇ ၵေႃႈတေလႆႈပၼ်ယၢႆးထမ်ႇမ ပိူဝ်ႈၵၢၼ်ပတိပတ်ႉ ၼႂ်းၽၢၵ်ႇၽႃႇသႃႇၶိုၼ်ၼေႃႈ။ ထိုင်ၶိုၼ်ထိုင်တႆးၵေႃႈ ႁူဝ်တီႈပွင်ၵၼ်ယူႇ ၼမ်ၵေႃႈၵႄႇ ပီလၢႆးသင်ႇၶ ၸုရသၵ်ႉၵရႃႇၸႃႇ ဝႃႈလႆႈ 1388 တူဝ်၊ လိူၼ်ၸဵတ်းၶိုၼ်ႈမႃး ဝႃႈလႆႈယူႇ 15 ၶမ်ႈ။ ပီၶရိတ်ႉ ဝၼ်းထီႉ 1 လိူၼ်မေႇ လိူၼ် 5 ဢင်းၵိတ်ႉ လိူၼ်မေႇ ပီ 2026။ ဢၼ်ၼႆႉၵေႃႈ ပဵၼ်ၼႂ်းၵၢၼ်ၸၢင်ႈတိုဝ်းပတိပတ်ႉ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈထူၼ်ႈသွင်။ 1 ပီၵေႃႈ ႁဝ်းတေပိုတ်ႇပၢင်တြႃးယႂ်ႇၼိုင်ႈပွၵ်ႈ ၵေႃႈထိုင်မႃး ပွၵ်ႈၵမ်းထူၼ်ႈသွင် တီႈဝတ်ႉၽြႃးထၢတ်ႈ ၸွမ်ၼၢၵ်ႈ ဝၢၼ်ႈတႅၼ်ႇ ဝၢၼ်ႈလွမ်း ယဝ်ႉၵေႃႈ ဢိူင်ႇမိူင်းလင်း ၼၵွၼ်းမိူင်းၸဵင်းတုင် ၵေႃႈပဵၼ်ဝေႇလႃးၵၢင်ၶိုၼ်း 6 မူင်း တေႃႇထိုင် 8 မူင်း။ ဢၼ်ၼႆႉၵေႃႈ ႁဝ်းၵေႃႈတေလႆႈၽၢႆႁိူဝ်းလႄႈ ၼင်ႇႁိုဝ်ပေႃးတေထိုင်ၾင်ႇတၢင်းပုၼ်ႉ လႄႈၵေႃႈ ပိူဝ်ႈႁဝ်းတေလႆႈၽၢႆပႆ ၼႂ်းသီႇၵုၼ် ၼႂ်းၵေႃႉၼႂ်းၵုၼ်ၼႆႉ မၼ်းတေမီးယူႇသီႇၵုၼ် ႁဝ်းတေလႆႈၽၢႆ ၼႂ်းဢသဝ မႄႈၼမ်ႉလူင်သီႇမႄႈ ႁွင်ႉဝႃႈ မႄႈၼမ်ႉဢသဝ ၼႂ်းမေႃးၶလူင်သီႇမႄႈၼႆႉ ႁွင်ႉဝႃႈ ၵႃႇမေႃးၶ ၽမေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶ ႁွင်ႉဝႃႈပဵၼ်မေႃးၶလူင်သီႇမႄႈ။ ၵူၺ်းၵႃႈ ႁဝ်းတေလႆႈၽၢႆပႆ ဢွၼ်တၢင်းသုတ်းတႄႉၼႆႉၵေႃႈ ၼႂ်းႁူဝ်သိုၵ်းလူင်တင်းမူတ်းတင်းသဵင်ႈၼႆႉ မၼ်းမီးယူႇ 10 ၵေႃႉ။ ၵူၺ်းၵႃႈ ဢၼ်ႁဝ်းတေလႆႈတိုၵ်းတေႃႇသူႈၵပ်း ႁူဝ်သိုၵ်းလူင်ဢွၼ်တၢင်းၼႆႉ ပဵၼ်ႁဝ်းႁွင်ႉ ႁူဝ်သိုၵ်းဢတ်ႉတ။ ႁဝ်းတေလႆႈတေႃႇသူႈၵပ်းဢတ်ႉတ။ ဢတ်ႉတၼႆႉ ပဵၼ်ႁိုဝ်ၼႆ မၼ်းၵေႃႈဢမ်ႇၸႂ်ႈဝႃႈ မၼ်းယၢပ်ႇမၼ်းယဵၼ်သင်ၼင်ႇၵဝ်ႇ။ ဢတ်ႉတၼႆႉ မၼ်းပဵၼ်ၵဝ်ၼႆႉၵမ်းလဵဝ် ပဵၼ်ၵူၼႆႉၵမ်းလဵဝ်။ ပေႃးဝႃႈမၼ်းႁၼ်ၸဵပ်းမႃးၼႆၵေႃႈ ၵဝ်ၼႆႉၵေႃႈၵိူတ်ႇ ၵူၼႆႉၵေႃႈၵိူတ်ႇၵမ်းလဵဝ်။ ဢၼ်ၼၼ်ႉၼႃႇ တူဝ်ႁူဝ်သိုၵ်းလူင်မၼ်းၼၼ်ႉ ၸင်ႇဝႃႈႁဝ်းလူဝ်ႇပေႉတူဝ်ပေႉၸႂ် ဢွင်ႇပေႉတူဝ်ပေႉၸႂ် ဝႃႈယႃႇပေၶႂ်ႈဢွင်ႇပေႉပိူၼ်ႈ တေလႆႈဢွင်ႇပေႉတူဝ်ပေႉၸႂ် ဢွင်ႇပေႉၵိလေႇသ်ၼႃႇ ၵိလေႇသႃႇ တီႈဢၼ်မၼ်းတိတ်းၸပ်းၵပ်းႁဝ်းမႃး လၢႆပၢတ်ႇလၢႆၸၢၼ် လၢႆပၢတ်ႇ လၢႆၸၢတ်ႈလၢႆပၢၼ်ၼႃႇ။ ဢူႈပႆဢူႈမႃးလႄႈ ဢူႈၵမ်တႆႈၼမ် ဢေႃႈ ၵမ်းၶိုၼ်းၶႂ်ႈလိုမ်းပႆဢေႃႈ။ ႁဝ်းပႆႁေႃးတြႃးၵမ်ၼမ် တၢင်းမိူင်းတႆးႁဝ်း ဢူႈၵမ်တႆႈၼႃႇၼေႃႈ။ မႃးၽိုၵ်းၵမ်းၶိုၼ်း ၶိုၼ်းၵေႃႈ မၢင်ပွၵ်ႈၶႂ်ႈလေႃးလႄး ဢမ်ႇၸိုဝ်ႈၵေႃႈ ပၼ်ၶႂၢင်ႉၵၼ်ဢိတ်းၼိုင်ႈ။ ပေႃးဢမ်ႇသႂ်ႇၼႆၵေႃႈ ၽႃႇသႃႇႁဝ်းမၼ်းတေႁၢႆပႆၼၼ်ႉၼႃႇၼေႃႈ။ ၵေႃႈၽိုၵ်းႁႂ်ႈဢူႈ လႆႈပဵၼ်ၽႃႇသႃႇၶိုၼ်း ႁဝ်းတေလႆႈပွင်ႇၸႅင်ႈလႅင်းၸႂ် ႁဝ်းဝႃႈ ၼႂ်းမိူင်းၵဵင်းတုင်ၼႆႉ ၵွပ်ႈပိူဝ်ႈ ဢၼ်ၼမ်လိူဝ်ပိူၼ်ႈၼၼ်ႉ ပဵၼ်ၶိုၼ်း ပဵၼ်မိူင်း ပဵၼ်ၶိုၼ်း ပီႈၼွင်ႉၶိုၼ်း ပီႈၼွင်ႉၶိုၼ်းၼႃႇ ယႃႇပေၶိုၼ်းပွၵ်ႈဢႃႈ ႁႂ်ႈမၼ်းၶိုၼ်းၼႃႇၼေႃႈ။ ႁဝ်းတေလႆႈပဵၼ်ၸိုဝ်ႈမႂ်ႇဢႃႈ ႁႂ်ႈႁွင်ႉဝႃႈ ပီႈၼွင်ႉၶိုၼ်း ယႃႇပေၶိုၼ်းပွၵ်ႈၶိုၼ်းဝႃႈ ယႃႇပေပွၵ်ႈတၢင်းလင်ဢႃႈ ပေႃးမၼ်းၶိုၼ်းပွၵ်ႈ ၶိုဝ်းမၼ်းၶိုၼ်ႈပႆတၢင်းၼႃႈ ၸင်ႇတေႁွင်ႉဝႃႈၶိုၼ်းဝႃႈ။ တီႈတႄႉမၼ်းလူဝ်ႇပဵၼ်ၶိုၼ်းၼႃႇၼေႃႈ။ ယႃႇပေႁႂ်ႈမၼ်းပဵၼ်ၶိုၼ်း ၶိုၼ်းပွၵ်ႈၶိုၼ်းၼႆႉ မၼ်းပေႃးၶႅမ်ႉ။ ႁႂ်ႈမၼ်းၶိုၼ်း ႁွင်ႉဝႃႈၶိုၼ်းသၢင်ႈ ၶိုၼ်းၸၼ်ႉ ႁွင်ႉဝႃႈၶိုၼ်း။ ပေႃးၸိူင်ႉၼၼ်ၼႆၵေႃႈ တီႈတႄႉ မၼ်းၸႂ်ႈဝႃႈ ၵိလေႇသႃႇၼႆႉ ႁဝ်းတေလႆႈဢဝ်ၵွႆၵၼ် ၵွႆတင်းသဵင်ႈၼႆႉ ၼႂ်း 1500 ၼႆႉ ၵွႆပွၵ်ႈလဵဝ် မၼ်းၸႂ်ႈ။ ပေႃးဝႃႈမၼ်းယေႃႇၵႅပ်ႈမႃးတႄႉတႄႉၼႆၵေႃႈ မၼ်းမီး 10 တူဝ်။ ၵႃႈတေလႆႈၵွႆထိုင် 10 တူဝ်ၵေႃႈ မၼ်းၸႂ်ႈ။ တေလႆႈၵွႆႁူဝ်သိုၵ်းလူင်ဢွၼ်တၢင်းသုတ်းၼၼ်ႉၼႃႇ ႁူဝ်သိုၵ်းဢတ်ႉတၼႃႇ။ မၼ်းတေမီးသွင်တူဝ်ၼၼ်ႉၼႃႇ ႁဝ်းတေလႆႈတေႃႇသူႈၵပ်း ဢတ်ႉတတိတ်ႉထိ ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇၼၼ်ႉၼႃႇ။ ဢတ်ႉတဝႃႈ ယုမ်ႇဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်ၼႆႉ ဢၼ်ၼႆႉပဵၼ်တူဝ်ဢတ်ႉတၵမ်းလဵဝ်ဢႃႈ။ ပေႃးဝႃႈႁဝ်းမႃးၼင်ႈၽႃႇဝၼႃႇၼႆႉ မၼ်းႁၼ်ၼႃႇ မၼ်းပႆႁၼ်ပိူၼ်ႈၼႆႉ မၼ်းႁၼ်ႁဝ်း ၵမ်းပႆႁၼ်ပိူၼ်ႈႁိူၼ်းၼႆႉႁိူၼ်းၼၼ်ႉ ပႆဝူၼ်ႉၸဵၼ်ၸႃလွင်ႈၵူၼ်းၵေႃႉၼႆႉၵေႃႉၼၼ်ႉ ၵမ်းလွင်ႈပီႈ ၵမ်းလွင်ႈၼွင်ႉ ၵမ်းလွင်ႈလုၵ်ႈလွင်ႈလၢၼ် ၵမ်းႁိူၼ်းၼႆႉႁိူၼ်းၼၼ်ႉ ၵမ်းဝၢၼ်ႈၼႆႉဝၢၼ်ႈၼၼ်ႉ ၵမ်းမိူင်းၼႆႉမိူင်းၼၼ်ႉ ဢိူင်ႇၼႆႉဢိူင်ႇၼၼ်ႉ လူၵ်ႈၼႆႉလူၵ်ႈၼၼ်ႉ မီးမူတ်းသုတ်းမူတ်းသဵင်ႈ။ ၵုမ်ႇၵႂႃႇပႆဝူၼ်ႉမႆႈၸႂ်လွင်ႈပိူၼ်ႈ တူဝ်ၸဝ်ႈၵဝ်ႇယင်းပႆႇႁၼ်တိူဝ်ႉ။ ၼၼ်ႉမၼ်းတိုၵ်ႉပဵၼ်ဢတ်ႉတတၢင်းၼွၵ်ႈ တီႈမၼ်းတိုတ်ႉမၼ်းႁႄႉႁပ်ႉတပ်ႉဝႆႉ ဢတ်ႉတတၢင်းၼႂ်း။ ၵွပ်ႈပိူဝ်ႈၼၼ်ၼႃႇ တႃႇတေႁၼ်ဢတ်ႉတတၢင်းၼႂ်းၼၼ်ႉၼႆလႄႈ ၸင်ႇဝႃႈ လၢႆးၼင်ႈဝိပသ်သၼႃႇ ဢၼတ်ႉတၼႆႉ ၸင်ႇဝႃႈ တီႈၵႄႇသုတ်းမၼ်းၼၼ်ႉၵေႃႈ တေလႆႈၼင်ႈ 2 ၸူဝ်ႈမူင်း 2 ၼႃႇရီၼၼ်ႉၼႃႇ မၼ်းၸင်ႇတေႁၼ်လီလီဢႃႈ။ မၼ်းၸင်ႇတေႁၼ်ဢတ်ႉတ ႁၼ်ႁူဝ်သိုၵ်းလူင်မၼ်းလီလီဢႃႈ။ ပေႃးဢမ်ႇၸႂ်ႈၼႆ မၼ်းႁၼ်လုၵ်ႈၼွင်ႉမၼ်းတိၵ်းတိၵ်းဢႃႈ ၶႃႈတၢႆၶိုဝ်းၵေႃႈ မၼ်းသဵင်ႈလုၵ်ႈၼွင်ႉမၼ်းၼႃႇ။ မိူၼ်ႁဝ်းႁၼ်ယူႇမိူဝ်ႈလဵဝ်ၼၼ်ႉၼႃႇ ပိူၼ်ႈပွႆႇမၢၵ်ႇလႆႈသင် ပိူၼ်ႈပႆတေႃႇတိုၵ်းသိုၵ်းၵၼ်လႆႈသင်ၼႆၼႃႇ ဢၼ်ပၢႆမၼ်းၵေႃႈတၢႆ ဢၼ်ငဝ်ႈမၼ်းၼႆႉ မၼ်းတၢႆၼေႃႈ။ ပႆၵေႃႈမိူၼ်ၼင်ႇမႅင်းမဝ်ႈဝိၼ်ၶဝ်ႈၾႆးၼၼ်ႉၼႃႇ တၢႆယူႇ ပဵၼ်မူႇပဵၼ်ၽုင် ပဵၼ်ပၢၵ်ႇပဵၼ်ႁဵင် ႁဝ်းၵေႃႈႁၼ်ယူႇ။ ၵူၺ်းၵႃႈ ႁူဝ်သိုၵ်းလူင် ဢၼ်မၼ်းသင်ႇၵၢၼ်ၼႆႉ မၼ်းယင်းပႆႇတၢႆတိူဝ်ႉၵေႃႈ ႁဝ်းၵေႃႈယင်းပႆႇလွတ်ႈၽယႃႇတိူဝ်ႉ ယင်းတိုၼ်းတေလႆႈၺႃးထႅင်ႈမၼ်းမၼ်း။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ဢၼ်ႁဝ်းမႃးၼင်ႈၽႃႇဝၼႃႇၼႆႉ ယႃႇပေၶႂ်ႈဝႃႈ ႁႂ်ႈၸဵပ်းၼႆႉမၼ်းႁၢႆ၊ ယႃႇပေမုင်ႈမွင်း ႁႂ်ႈၸဵပ်းၼၼ်ႉမၼ်းႁၢႆ။ မၼ်းၸဵပ်းၼႃႇလူး ၶၢၼ်ၸႂ်ၼႃႇလူး မၼ်းတေႁၢႆမိူၼ်ၼႆ ယႃႇပေပႆမွင်း ယႃႇပေၶႂ်ႈႁႂ်ႈမၼ်းႁၢႆ။ ၵွပ်ႈပိူဝ်ႈ ဢၼ်ၸဵပ်းဢၼ်ၵႅၼ်ႇၼၼ်ႉၼႃႇ မၼ်းပဵၼ်လုၵ်ႈသိုၵ်းမၼ်းၵႄႈ မၼ်းဢမ်ႇၸႂ်ႈပဵၼ်ႁူဝ်သိုၵ်းမၼ်းတႄႉ၊ မၼ်းတိုၵ်ႉပဵၼ်တပႄးမၼ်းယူႇ၊ ဢမ်ႇၸႂ်ႈဝႃႈပဵၼ်ႁူဝ်ၼႃႈပူဝ်မၼ်းတႄႉ။ ႁူဝ်ၼႃႈပူဝ်မၼ်းတႄႉ ႁဝ်းလူဝ်ႇပေႉတူဝ်ပေႉၸႂ်လႄႈ မၼ်းၸဵပ်းၵေႃႈယဝ်ႉ မၼ်းသႅပ်ႇၵေႃႈယဝ်ႉ မၼ်းမႆႈၵေႃႈယဝ်ႉ ဢၼ်လွင်ႈၸဵပ်း လွင်ႈၵႅၼ်ႇ လွင်ႈတူင်ႉ လွင်ႈတွတ်ႇ လွင်ႈလဵတ်း လွင်ႈသၢၼ်းၼၼ်ႉ မၼ်းပဵၼ်ၵၢၼ်ၶွင်မၼ်း။ ႁဝ်းၶႂ်ႈႁႂ်ႈမၼ်းႁၢႆ မၼ်းၵေႃႈဢမ်ႇႁၢႆ၊ ၶႂ်ႈႁႂ်ႈမၼ်းမႃး မၼ်းၵေႃႈဢမ်ႇမႃး၊ တီႈႁႂ်ႈမၼ်းမိူၼ်ၸႂ်ႁဝ်းၼႆႉ မၼ်းတိုၼ်းပဵၼ်လႆႈ။ မၼ်းၵေႃႈပဵၼ်ၵၢၼ်မၼ်း ႁဵတ်းၵၢၼ်မၼ်းယူႇတိၵ်းတိၵ်း၊ မၢင်ပွၵ်ႈၵေႃႈ မိူၼ်မၼ်းပဵၼ်ထမ်ႇမတႃႇ မၼ်းပဵၼ်သၽႃႇဝ ပဵၼ်ထမ်ႇမၸၢတ်ႈၼၼ်ႉ ၶွင်ၵႂၢမ်းထႆး။ ပေႃးဝႃႈ ၵႂၢမ်းၶိုၼ်ၼႆႉ ၵႂၢမ်းထႆးၼႆႉ မၼ်းၶႂ်ႈငၢႆႈငၢႆႈၵၼ်ဝႆႉ ၶႂ်ႈမိူၼ်မိူၼ်ၵၼ်ဝႆႉ မၼ်းပဵၼ်သၽႃႇဝၶွင်မၼ်းၼႆႉၼႃႇ။ မၼ်းထၢင်ႇသေဢိတ်းဝႃႈ ၽွၼ်တေတူၵ်း လႅတ်ႇႁႅင်ႈမႃးႁိုဝ် ယူႇယူႇ ၽွၼ်ၵေႃႈတူၵ်းမႃး မၼ်းပဵၼ်ၸိူင်ႉၼၼ်ၼႃႇ။ မၼ်းၵေႃႈဢမ်ႇပိူင်ႈမိူၼ် ထၢတ်ႈလိၼ်ၼမ်ႉလူမ်းၾႆးတၢင်းၼွၵ်ႈ ထၢတ်ႈၼႂ်းတူဝ်ၼႂ်းၸႂ်ႁဝ်းၵေႃႈ မိူၼ်ၸိူင်ႉၼၼ်ၼႃႇ။ မၼ်းထၢင်ႇဝႃႈ လူမ်းၼႆႉ မၼ်းတေမႃးၼႆႉ ယူႇယူႇ ၶႂ်ႈမႃးၵေႃႈမႃး။ မၼ်းထၢင်ႇဝႃႈ မၼ်းတေမႆႈပေႃးတၼ်းၼႆႉၼႆႉ ယူႇယူႇႁိုဝ် မွၵ်ႇမၼ်းႁၢႆပႆယဝ်ႉၵေႃႈ တႃဝၼ်းၶိုၼ်ႈမႃးၵေႃႈ မႆႈႁွၼ်ႉဢႃႈ။ မၼ်းထၢင်ႇဝႃႈ မၼ်းတေၶႅင်သိတ်းၼႆႉၼႃႇ။ ႁဝ်းၶႂ်ႈၼင်ႈၵႃႈႁိုဝ်ၵေႃႈ ဢဝ်ၽႃႈၼူၼ်း မုၼ်တၢင်းသၢႆႉ မုၼ်တၢင်းၶႂႃ မုၼ်ႁူဝ်ၶဝ်ႇ မုၼ်တၢင်းၵူၼ်ႈၵေႃႈ တိူၵ်ႈဢႃႈ။ မၼ်းၵေႃႈထိုင်ၸဵပ်းယူႇၼၼ်ႉၼႃႇ။ ၶႂ်ႈမုၼ်ၸိူင်ႉႁိုဝ်မုၼ်ဢႃႈ၊ ၶႂ်ႈၼင်ႈၼူၼ်းၵႃႈႁိုဝ်ၼူၼ်းဢႃႈ။ ပေႃးဝႃႈမၼ်းၸဵပ်းမႃးၼႆၵေႃႈ မၼ်းၵေႃႈၶႅင်ယူႇ မၼ်းၵေႃႈၼၵ်းယူႇၼၼ်ႉၼႃႇ။ ပေႃးမၼ်းၶႂ်ႈဢူၼ်ႈၵေႃႈ ဢူၼ်ႈႁင်းမၼ်းၼၼ်ႉၼႃႇ၊ ၶႂ်ႈၼင်ႈၶႅင်ၵႃႈႁိုဝ်ၵေႃႈ မၼ်းတိုၼ်းဢူၼ်ႈဢႃႈ ပေႃးမၼ်းၶႂ်ႈဢူၼ်ႈ။ ပေႃးၸိူင်ႉၼၼ်ၼႆႉၼႃႇ ႁဝ်းဢမ်ႇၸၢင်ႈပႆဝႃႈလႆႈဝႃႈ မၼ်းတေမႃးမိူဝ်ႈလႂ် မၼ်းတေပႆမိူဝ်ႈလႂ်။ တၢမ်ထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းမႃးယဝ်ႉၵေႃႈ မၼ်းၵေႃႈပႆဢႃႈ၊ မၼ်းဢမ်ႇၸၢင်ႈဝႃႈ တေယူႇႁိုင်မွၵ်ႈၵႃႈႁိုဝ် တေယူႇယၢဝ်းႁႃႉ ယူႇပွတ်းႁႃႉ တေၸဵဝ်းႁၢႆ ႁဝ်းၵေႃႈဢမ်ႇၸၢင်ႈလၢမ်းမၼ်းလႆႈ။ မၼ်းၵေႃႈမိူၼ်ၸိူင်ႉၼၼ်ၼင်ႇၵဝ်ႇဢႃႈ၊ ၼႂ်းထၢတ်ႈလိၼ်ၼမ်ႉလူမ်းၾႆး တီႈမၼ်းယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉ ႁဝ်းတေပႆဢဝ်မၼ်းပဵၼ်ဢၼ်ဢယေးယႂ်ႇလႄႈ ပဵၼ်တီႈဢၼ်ဝႆႉပဵၼ်ၼမ်ႉၼၵ်းတႄႉတႄႉၵေႃႈ မၼ်းဢမ်ႇလႆႈ။ ဢၼ်ႁဝ်းထုၵ်ႇလီတူၺ်းတႄႉၼႆႉၵေႃႈ မိူဝ်ႈဢၼ်မၼ်းပဵၼ်ယူႇၼၼ်ႉ ၸႂ်ႁဝ်းသမ်ႉပဵၼ်ၸိူင်ႉႁိုဝ်၊ မၼ်းၸဵပ်းတီႈလႂ် မၼ်းႁူႉလႆႈတီႈလႂ်၊ မၼ်းၸဵပ်းၶႃႁႃႉ မၼ်းၸဵပ်းဢႅဝ်ႁႃႉ မၼ်းၸဵပ်းတွင်ႉႁႃႉ မၼ်းၸဵပ်းၵွၼ်ႈႁႃႉ မၼ်းၸဵပ်းႁူဝ်ၶဝ်ႇႁႃႉ ၸဵပ်းတူဝ်ႁႃႉ ၸဵပ်းႁူဝ်ႁႃႉ ၼၼ်ႉၵေႃႈၸဵပ်းၸႂ်ႁႃႉ ၼၼ်ႉၵေႃႈၸဵပ်းပႆတင်းသဵင်ႈႁႃႉၼႆႉ ဢၼ်ၼႆႉၼႃႈတီႈၶွင်ႁဝ်းၼႆႉ လူဝ်ႇႁူႉဢၼ်ၼႆႉ။ ပေႃးဝႃႈမၼ်းပဵၼ်မႃးယဝ်ႉ ပေႃးဝႃႈမၼ်းၸဵပ်းမႃးတႄႉယဝ်ႉၼႆႉ ပိူၼ်ႈၼႆႉ မၼ်းႁၢႆပႆသဵင်ႈသဵင်ႈ ဢမ်ႇမီးဢႃႈ ဢၼ်ဝႃႈပိူၼ်ႈၼႃႇ။ လွင်ႈပိူၼ်ႈ လွင်ႈၶဝ် လွင်ႈႁဝ်း ၸိူဝ်းၼၼ်ႉၵေႃႈ ႁၢႆပႆဢႃႈ။ မီးၵႃႈၵူဢႃႈ မီးၵႃႈၵဝ်ၼႆႉ ဢၼ်တီႈမၼ်းၽုတ်းဢွၵ်ႇမႃးၼႆႉ ဢၼ်ၼႆႉဢႃႈ ႁူဝ်သိုၵ်းလူင်မၼ်းၼႃႇ။ ဢၼ်ႁဝ်းႁၵ်ႉၼႃလိူဝ်ပိူၼ်ႈတင်းသဵင်ႈၼႆႉ ပဵၼ်ၵူၼႆႉၵမ်းလဵဝ် ပဵၼ်ၵဝ်ၼႆႉၵမ်းလဵဝ်ဢႃႈ။ ဢေႃႈ တီႈတႄႉ ဢၼ်ၵဝ်ႁၵ်ႉၼႃလိူဝ်ပိူၼ်ႈၼၼ်ႉၼႃႇ ပဵၼ်ၵဝ်ၼႆႉ။ တူၺ်းႁဝ်းမႃးတူၺ်းမိူဝ်ႈလဵဝ်လူး ၽႃႉၽွၼ်ၵေႃႈ မၼ်းမၢၼ်ႇၼႃႇ။ ၶႂ်ႈလွမ်ၵေႃႈလွမ် ၶႂ်ႈၽွၼ်ၵေႃႈၽွၼ် ၶႂ်ႈမႆႈၵေႃႈမႆႈ ၶႂ်ႈၵွတ်ႇၵေႃႈၵွတ်ႇၼႃႇ။ မၼ်းၶႂ်ႈမႃးမိူဝ်ႈလႂ်ၵေႃႈ မၼ်းမႃးတိၵ်းတိၵ်းဢႃႈ။ တၢင်းၼွၵ်ႈၵေႃႈ မိူၼ်ၸိူင်ႉၼၼ် တၢင်းၼႂ်းၼႆႉၵေႃႈ မိူၼ်ၸိူင်ႉၼၼ်ၼႃႇ။ မၢင်ပွၵ်ႈ ၼင်ႇ တိုၼ်းႁိုင်ၸင်ႇတေမႃးၵေႃႈမီး၊ မၢင်ပွၵ်ႈ ပေႃးဝႃႈမႃးၶႃတၢင်ႇၼႆႉၵေႃႈ ပေႃးၼၵ်းၵမ်းလဵဝ် ပေႃးၸဵပ်းၵမ်းလဵဝ် ဢၼ်ၼႆႉၵေႃႈ ၸၢင်ႈမီး။ တီႈတႄႉၵေႃႈ ပေႃးဝႃႈမၼ်းႁၼ်ၸဵပ်းဝႆးဝႆးတႄႉၵေႃႈ မၼ်းၵေႃႈတေၸဵဝ်းသုတ်းၸဵဝ်းသဵင်ႈ ယႃႇပေၵူဝ်။ ပေႃးမၼ်းၼၢၼ်းမႃးၼၼ်ႉ ၵွပ်ႈပိူဝ်ႈဢၼ်ႁဝ်းၼင်ႈႁိုင်ၼႆႉ ၵွပ်ႈပိူဝ်ႈၶႂ်ႈႁႂ်ႈႁၼ်ၵဝ်ၼၼ်ႉၼႃႇ ၶႂ်ႈႁႂ်ႈႁၼ်ၵူၼၼ်ႉၼႃႇ ၶႂ်ႈႁႂ်ႈႁၼ်ဢတ်ႉတတူဝ်ၼၼ်ႉၼႃႇ။ ပေႃးႁၼ်ဢတ်ႉတၵေႃႈ မၼ်းတေၵွၵ်းငၢႆႈ ႁဝ်းလူဝ်ႇပေႉတူဝ်ပေႉၸႂ်ၵူၺ်း ႁဝ်းလူဝ်ႇႁတ်း ၼႂ်းရယဝေလႃး 2 ၸူဝ်ႈမူင်းၼႆႉ 2 ၼႃႇရီႇၼႆႉ ပဵၼ်ႁိုဝ်ၵေႃႈယဝ်ႉ ႁဝ်းတေတၢၼ်း ထဝၢႆတၢၼ်းႁႂ်ႈ ၽြႃးပုတ်ႉထၸဝ်ႈ ၽြႃးသထမ်ႇမၸဝ်ႈ ၽြႃးသင်ႇၶၸဝ်ႈယဝ်ႉၼႆ ဢမ်ႇဢဝ်ပွၵ်ႈၶိုၼ်းယဝ်ႉဢႃႈ။ ၼႂ်းဝေလႃး 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈယဝ်ႉ တၢႆၵေႃႈပွႆႇမၼ်းတၢႆဢႃႈ။ မၼ်းတၢႆၼင်ႇၵဝ်ႇဢႃႈ ၼင်ႇတြႃးတၢႆတႄႉၵေႃႈ ဢမ်ႇမီး။ ႁဝ်းၵေႃႈႁတ်းသေၼႂ်းၵမ်းၼိုင်ႈဢႃႈ ၸူၼ်ႉၼႂ်းၵမ်းၼိုင်ႈဢႃႈ။ 2 ၸူဝ်ႈမူင်းၵေႃႈ ဢမ်ႇၸႂ်ႈဝႃႈ ၸူၼ်ႉထိုင်ဝၼ်း ထိုင်ပၢတ်ႈ ထိုင်လိူၼ် ထိုင်ပီၵေႃႈ ဢမ်ႇၸႂ်ႈ။ ပေႃးပဵၼ်ၸိူင်ႉၼၼ်ၼႃႇ မၼ်းၸင်ႇတေႁၼ်ၼႃႇ ႁဵတ်ႇတုၵ်ႉၶတႄႉတႄႉ။ တူဝ်သမုတယ ႁွင်ႉဝႃႈပဵၼ်ႁဵတ်ႇ ပဵၼ်ႁဵတ်ႇပဵၼ်ဢၵျွင်းၼၼ်ႉၼႃႇ ပဵၼ်ႁဵတ်ႇပဵၼ်ဢၵျွင်းၶွင်တုၵ်ႉၶ တီႈႁဵတ်းႁႂ်ႈၸဵပ်းၵႅၼ်ႇတူင်ႉတွတ်ႇၼႄးသၼ်ႇၼၼ်ႉ ၵွပ်ႈပိူဝ်ႈမၼ်းမီးႁဵတ်ႇ ႁဵတ်ႇဝႃႈမၼ်းပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉ။ ပေႃးဝႃႈႁၼ်ပဵၼ်ၸိူင်ႉၼၼ် ၵွပ်ႈပိူဝ်ႈမၼ်းမီးတၢင်းႁၼ်ၽိတ်းဝႆႉယဝ်ႉလႄႈ ႁဝ်းၵေႃႈသမ်ႉတေလႆႈၽိုၵ်းလွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ ႁွင်ႉဝႃႈတၢင်းႁၼ်ၸွပ်ႇ သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇ သမ်ႇမႃႇသင်ႇၵပ်ႉပ တၢင်းပိၸႃရၼႃၸွပ်ႇ ဢၼ်ၼႆႉသွင်ၽၵၢၼ်ၼႆႉ ႁဝ်းၵေႃႈလူဝ်ႇၵွင်ႉပႅတ်ႈ မိတ်ႉသႃႇတိတ်ႉထိ တၢင်းႁၼ်ဢမ်ႇၸွပ်ႇ တၢင်းႁၼ်ၽိတ်း တၢင်းႁၼ်ဢမ်ႇၸွပ်ႇ မိတ်ႉသႃႇသင်ႇၵပ်ႉပ တၢင်းပိၸႃရၼႃဢမ်ႇၸွပ်ႇ ဢမ်ႇၸွပ်ႇၼႆႉ ပွင်ႇဝႃႈ ဢမ်ႇမၢၼ်ႇမႅၼ်ႈ ႁၼ်ၽိတ်း ၸဵၼ်ၸႃဝူၼ်ႉၽိတ်းဝႆႉ ႁၼ်ၽိတ်း ၸဵၼ်ၸႃဝူၼ်ႉၽိတ်းဝႆႉ ၵွပ်ႈပိူဝ်ႈႁဝ်းႁၼ်ၽိတ်းဝူၼ်ႉၽိတ်း ႁၼ်ၸွပ်ႇ လႄႈၵေႃႈ ပိၸႃရၼႃဢမ်ႇၸွပ်ႇၼႆႉ ႁဝ်းၸင်ႇတေလႆႈၶွင်ဢၼ်မၼ်းၸွပ်ႇၼၼ်ႉ။ ဢၼ်ႁဝ်းလႆႈမႃးရုပ်ႈမႃးၼၢမ်းၼႆႉ ႁဝ်းဢမ်ႇလႆႈၶွင်ၸွပ်ႇ ႁဝ်းလႆႈမႃးၶွင်တုၵ်ႉၶလူင်။ ထႃႈဝႃႈႁဝ်းလႆႈၶွင်ၸွပ်ႇၼႆၵေႃႈ ပႆၸွမ်းသပ်ႉပၺ်ႇၺုၸဝ်ႈသဵင်ႈသဵင်ႈ ပႆၸွမ်းၽြႃးဢရႁၼ်ႇၶဝ်ၸဝ်ႈသဵင်ႈသဵင်ႈ ပႆၸွမ်းၽြႃးဢရိယပုၵ်ႉၵလၶဝ်သဵင်ႈသဵင်ႈ ႁဝ်းၵေႃႈတေဢမ်ႇလႆႈမႃးထူပ်းၵၼ်ၼႃႇ။ ပႆတၢင်းၼိူဝ်သဵင်ႈသဵင်ႈဢႃႈ မၼ်းမႃးၶႂၢင်ႉၶမ်ဝႆႉတီႈၼႆႈ ၵွပ်ႈပိူဝ်ႈႁဝ်းႁၼ်ၽိတ်းၼၼ်ႉၼႃႇ။ ႁႂ်ႈႁဝ်းပေႃးလႆႈပွင်ႇၸႅင်ႈလႅင်းၸႂ်ဝႃႈ ဢၼ်လမ်ႇလွင်ႈ ဢၼ်ဢယေးယႂ်ႇ ဢၼ်ပိူင်လူင်မၼ်း ဢၼ်ၶိုၵ်ႉတွၼ်းမၼ်းတႄႉတႄႉတႄႉၼႆႉၵေႃႈ ဢၼ်ႁဝ်းႁႃယူႇၼႆႉၵေႃႈ ႁႃႁႂ်ႈႁၼ်ၵဝ်း ႁႃႁႂ်ႈႁၼ်ၸဵပ်း၊ ပေႃးႁၼ်ၸဵပ်းၵေႃႈႁၼ်ၵဝ်းဢႃႈ၊ ႁၼ်တုၵ်ႉၶၵေႃႈႁၼ်ၵဝ်းဢႃႈ။ ပေႃးဝၢင်းၸဵပ်းဝၢင်းတုၵ်ႉၶလႆႈၼႆၵေႃႈ မၼ်းဝၢင်းၵဝ်းလႆႈ ဝၢင်းၵူလႆႈ။ ပေႃးဝၢင်းၵူလႆႈဢႃႈ ၵေႃႈဢမ်ႇမီးၵူဢႃႈ၊ ပေႃးဢမ်ႇမီးၵူၵေႃႈ ၸဵပ်းၼႆႉၵေႃႈႁၢႆဢႃႈ။ ပေႃးၸဵပ်းႁၢႆယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ်သုၶ ႁွင်ႉဝႃႈ ၼိရေႃးထသၸ်ႉၸ။ ၼိရေႃးထသၸ်ႉၸၼၼ်ႉ မီးဢႃႈ ၵမ်းၼႆႉ ဢၼိၸ်ႉၸဢမ်ႇမီး တုၵ်ႉၶဢမ်ႇမီး ဢၼတ်ႉတမၼ်းမီး ပဵၼ်ဢမတပႅတ်ႈ။ ပေႃးႁဵတ်းၵၢၼ်မၼ်းၵေႃႈ ႁဝ်းၵေႃႈတေလႆႈထူပ်းလႆႈၺႃး ၼႂ်းၸၢတ်ႈၼႆႉၵမ်းလဵဝ်ဢႃႈ။ ၵွပ်ႈပိူဝ်ႈႁူဝ်သိုၵ်းလူင် ဢတ်ႉတတိတ်ႉထိ မိူဝ်ႈၵၢပ်ႈပၢၼ်ႁဝ်းမိူဝ်ႈလဵဝ်ၼႆႉ သႃႇသၼႃႇၶဝ်ႈမႃးၶိုင်ႈၼိုင်ႈယဝ်ႉလႄႈ ႁဝ်းတေဢဝ်သတ်ႉထႃႇလႄႈ ယုမ်ႇယမ် ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၸဝ်ႈ လႄႈ တတ်းပႅတ်ႈဝိၸိၵိတ်ႉသႃႇၼႆႉ မၼ်းႁဵတ်းလႆႈဝႃႈ ၵၢပ်ႈႁဝ်းမိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈႁဝ်းပဵၼ်ပၵတိသႃႇဝၵ တေလႆႈႁၼ်တုၵ်ႉၶ ႁၼ်ၸဵပ်း တေလႆႈဢဝ်ဢတ်ႉတၵွႆပႅတ်ႈဢွၼ်တၢင်း။ ဝိၸိၵိတ်ႉသႃႇၼၼ်ႉ ၸင်ႇတေၶၢတ်ႇတွၵ်ႇတၢင်းလင်ဝႃႈ။ ၵူၺ်းၵႃႈ ၵၢပ်ႈပၢၼ်မိူဝ်ႈ ၽြႃးသပ်ႉပၺ်ႇၺုၸဝ်ႈၼၼ်ႉတႄႉၵေႃႈ တေလႆႈဢဝ်ဝိၸိၵိတ်ႉသႃႇၼၼ်ႉ ၶၢတ်ႇတွၵ်ႇဢွၼ်တၢင်း။ ပေႃးဝႃႈလႆႈထွမ်ႇထမ်းပုတ်ႉထၸဝ်ႈယဝ်ႉၼႆၵေႃႈ ပုတ်ႉထၸဝ်ႈတေႇသၼႃႇယဝ်ႉၼႆၵေႃႈ ဢဝ်သတ်ႉထႃႇယုမ်ႇယမ်ဝႃႈ ဢေႃႈ ၽြႃးပဵၼ်ၸဝ်ႈ ပုတ်ႉထၸဝ်ႈၼႆႉ ဝႃႈၸႂ်ႈၼႆႉ ၸႂ်ႈတႄႉ မၢၼ်ႇတႄႉ ၸိုဝ်ႈတႄႉ ဢမ်ႇၽိတ်းဢမ်ႇပိူင်ႈတီႈလႂ်ၼႆၵေႃႈ ပိူဝ်ႈမၼ်းမီးႁဵတ်ႇ မၼ်းၸင်ႇတေမီးၽူၼ်။ ၵွပ်ႈပိူဝ်ႈဢၵျွင်း ႁဵတ်ႇတုၵ်ႉၶမၼ်းမီးလႄႈ ၽူၼ်တုၵ်ႉၶၼႆႉ ၸင်ႇတေလႆႈပဵၼ်မႃးၼႆ။ ပေႃးဝႃႈလပ်းႁဵတ်ႇဢၵျွင်းတုၵ်ႉၶယဝ်ႉၼႆၵေႃႈ ၽူၼ်ဢၵျူဝ်းတုၵ်ႉၶၼၼ်ႉၵေႃႈ မၼ်းၵေႃႈတေႁၢႆပႆၼႆ ဝႃႈလူၺ်ႈလွင်ႈ ဢရိယသၸ်ႉၸထမ်းတင်းသီႇယဝ်ႉၵေႃႈ ဢဝ်သတ်ႉထႃႇယုမ်ႇယမ် ၼပ်ႉထိုဝ် ၼိူဝ်ၶေႃႈသင်ႇၵႂၢမ်းသွၼ်ၶွင်ၽြႃးသပ်ႉပၺ်ႇၺုၸဝ်ႈယဝ်ႉၼႆၵေႃႈ တတ်းပႅတ်ႈဝိၸိၵိတ်ႉသႃႇ ဢၼ်တၢင်းႁၼ်ၽိတ်းၼၼ်ႉၼႃႇ။ ပေႃးဝႃႈတတ်းပႅတ်ႈယဝ်ႉၼႆၵေႃႈ ဝိၸိၵိတ်ႉသႃႇၶၢတ်ႇယဝ်ႉၵေႃႈ ဢတ်ႉတတိတ်ႉထိၼႆႉ ၶၢတ်ႇတၢင်းလင်။ ဢမ်ႇလႆႈမႃးၼင်ႈႁႂ်ႈႁၼ်ၸဵပ်းႁၼ်တုၵ်ႉၶ မိူၼ်ႁဝ်းၸိူင်ႉၼႆ။ ၵူၺ်းၵႃႈ ဢၼ်ၼၼ်ႉ ပိူၼ်ႈပဵၼ်ၸဝ်ႈပႃႇရမီႇၼေႃႈ။ ဢၼ်ပဵၼ်ၸဝ်ႈပႃႇရမီႇၼၼ်ႉၼႆၵေႃႈ သမ်ႉလႆႈႁဵတ်းမိူၼ်ႁဝ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈ မၼ်းတေလႆႈထွမ်ႇထမ်းၽြႃးပုတ်ႉထၸဝ်ႈဝႆႉလႄႈ တေလႆႈတြႃး လႆႈထမ်ႇမၵၼ်သဵင်ႈသဵင်ႈ လႆႈပၼ်ႇလုပဵၼ်ၽြႃးသေႃးတႃႇပၼ်ႇၵၼ်သဵင်ႈသဵင်ႈၵေႃႈ ဢမ်ႇၸႂ်ႈ။ မၢင်ၵေႃႉၵေႃႈ တေလႆႈၸႂ်ႉ ဢၶိင်ႇဝေႇလႃႇၶၢဝ်းယၢမ်းၼင်ႇၵဝ်ႇ၊ တေလႆႈဢဝ်ဢတ်ႉတတိတ်ႉထိၼႆႉ ၼင်ႈမိူၼ်ႁဝ်းၼင်ႈမိူၼ်ၸိူင်ႉၼႆဢႃႈ၊ တေလႆႈၸႂ်ႉၶၢဝ်းယၢမ်းပဵၼ်ပီ ပဵၼ်သိပ်းသိပ်းပီ၊ ထွမ်ႇယဝ်ႉ တေလႆႈဝူၼ်ႉၸဵၼ်ႇၸႃႇၸွမ်း၊ တေလႆႈၶဝ်ႈဢူၵ်းၶဝ်ႈၸႂ် တီႈၶေႃႈထမ်းၵႂၢမ်းသွၼ်ၼၼ်ႉ၊ သမ်ႉတေလႆႈမီးၸႂ်ယုမ်ႇယမ်သတ်ႉထႃး၊ ယုမ်ႇယမ်ၸႂ်သတ်ႉထႃးယဝ်ႉၼႆၵေႃႈ သမ်ႉတေလႆႈၸၢင်ႈတိုဝ်းပတိပတ်ႉၵၢမ်ႇၸွမ်း။ ပေႃးပတိပတ်ႉၵၢမ်ႇၸွမ်းယဝ်ႉၼႆၵေႃႈ တေလႆႈႁဵတ်းတႄႉႁဵတ်းၼႃႇၵၼ်ဝႃႈ ၸင်ႇတေထူပ်းပိၺ်ႇၺႃႇ မိူၼ်ႁဝ်းၸိူင်ႉၼႆၼင်ႇၵဝ်ႇ။ မၼ်းၵေႃႈပဵၼ်ၸိူင်ႉၼၼ်ၼင်ႇၵဝ်ႇၼႆႉ။ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ဝႆႉ၊ ဢမ်ႇၸႂ်ႈဝႃႈမၼ်းၼမ်၊ ဢမ်ႇၸႂ်ႈဝႃႈတေလႆႈဢဝ်ၵွႆပႅတ်ႈသဵင်ႈသဵင်ႈ ဢမ်ႇၸႂ်ႈ။ တေလႆႈဢဝ်ဢတ်ႉတတိတ်ႉထိ တူဝ်ၵူတူဝ်ၵဝ်ၼႆႉ ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် တူဝ်ၼႆႉ တေလႆႈဢဝ်ဢွၵ်ႇဢွၼ်တၢင်း။ ပေႃးပေႉတူဝ်ၼႆႉလႆႈယဝ်ႉၼႆၵေႃႈ ၸွင်ႇဝႃႈ ပေႃးဝႃႈမၼ်းၸဵပ်းၼႆၵေႃႈ မၼ်းတေလႄႇယူႇတီႈၶႃၸဵပ်း ဢႅဝ်ၸဵပ်း တူဝ်ၸဵပ်း ၸိူင်ႉၼႆ။ ဢၼ်ၼၼ်ႉၼႃႇ မၼ်းပဵၼ်ႁဵတ်ႇၶွင်တုၵ်ႉၶ ပဵၼ်ဢၵျွင်းႁဵတ်ႇၶွင်တုၵ်ႉၶ။ တၢင်းႁၼ် မၼ်းမီးတၢင်းႁၼ်ၽိတ်းလႄႈ တၢင်းၽိၸႃႇရၼႃႇၽိတ်းၼၼ်ႉၼႃႇ။ ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း ဢၼ်ၼႆႉမၼ်းပဵၼ်တၢင်းႁၼ်ၽိတ်း။ တၢင်းၽိၸႃႇရၼႃႇ ဢၼ်ဝဝ်ႇၸွပ်ႇၼၼ်ႉ ၼႆႉၵေႃႈ သမ်ႉၶႂ်ႈႁႂ်ႈၼိုင် ၶႂ်ႈႁႂ်ႈၽိုၼ်ႉ ၶႂ်ႈႁႂ်ႈတူင်ႉ ၶႂ်ႈႁႂ်ႈၶၢႆႉ ၶႂ်ႈႁႂ်ႈယၢႆႈ ၶႂ်ႈပိုတ်ႇတႃ မိုၼ်းတႃ ၶႂ်ႈမွင်းၶိင်ႇမွင်းၶၢဝ်းမွင်းယၢမ်း ယုမ်ႇၽိတ်းယုမ်ႇပိူင်ႈ မီးတႄႉ ဢမ်ႇမီးတႄႉၵေႃႈ ဢမ်ႇႁူႉ။ ဢၼ်ၼႆႉ မၼ်းပဵၼ်တၢင်းႁၼ်ၽိတ်းသဵင်ႈသဵင်ႈ။ ႁဝ်းသမ်ႉတေလႆႈၽိုၵ်းတၢင်းႁၼ်ဢၼ်ၸွပ်ႇ။ ဢေႃႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း။ ပေႃးဝႃႈမၼ်းမီးၼႆ မၼ်းလူဝ်ႇသင်ႇလႆႈ။ ယႃႇပေမၼ်းၸဵပ်း မၼ်းၵွၼ်ႇ မၼ်းၶိုၼ်ႈ ၵွပ်ႈပိူဝ်ႈဝႃႈမၼ်းမီးတႄႉ ဢမ်ႇၸႂ်ႈၶွင်ႁဝ်းတႄႉ ႁဝ်းလႆႈသင်ႇလႆႈ။ ဢေႃႈ ပဵၼ်ဢၼတ်ႉတႃႇ ပေႃးၸႂ်ႈတူဝ်ႁဝ်း။ ဢၼ်ၼႆႉ တၢင်းႁၼ်ၸွပ်ႇ တၢင်းၽိၸႃႇရၼႃႇၸွပ်ႇ ဢမ်ႇၽိုၼ်ႉ ဢမ်ႇၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ ဢမ်ႇမိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ပဵၼ်ႁိုဝ်ၵေႃႈယဝ်ႉ။ ပေႃးဝႃႈပိူၼ်ႈပႆႇပေႃးၵေႃႈ ႁဝ်းၵေႃႈဢမ်ႇပေႃး၊ ပိူၼ်ႈလုၵ်ႉၵေႃႈ ႁဝ်းဢမ်ႇလုၵ်ႉ၊ ပိူၼ်ႈၼိုင်ၵေႃႈ ႁဝ်းဢမ်ႇၼိုင်၊ ပိူၼ်ႈႁဵတ်းလႆႈၵေႃႈ ႁဝ်းႁဵတ်းလႆႈ။ ဢၼ်ႁဝ်းထဝ်ႈ ပိူၼ်ႈထဝ်ႈလိူဝ်ႁဝ်းၵေႃႈမီး၊ ဢၼ်ႁဝ်းၼုမ်ႇ ပိူၼ်ႈၼုမ်ႇလိူဝ်ႁဝ်းၵေႃႈမီး၊ ဢၼ်ပိူၼ်ႈပီး ႁဝ်းပီးလိူဝ်ပိူၼ်ႈၵေႃႈမီး။ ၸိူင်ႉၼႆ မၼ်းၵေႃႈတေလႆႈၸုင်ၸၼ်ၵၼ်ၼႆလႄႈ ပႆလႆႈငၢႆႈငၢႆႈၼၼ်ႉၼႃႇ။ ႁဝ်းမႃးႁဵတ်းၸွမ်းၵၼ်ၼၼ်ႉၼႆၵေႃႈ ဢဝ်ပိူၼ်ႈပဵၼ်တူဝ်တႅၵ်ႇ ႁဝ်းၵေႃႈတေပေႉဢူၵ်းပေႉၸႂ်ၼႆ ယၢင်ႈပႆလႆႈငၢႆႈငၢႆႈလူမ်လူမ်ၼၼ်ႉၼႃႇ။ ၸင်ႇဝႃႈ ႁဝ်းလႆႈမႃးပိုတ်ႇပၢင်တြႃးၼၼ်ႉ ပေႃးႁဝ်းယူႇႁင်းၵူၺ်း ယူႇၵေႃႉလဵဝ် ယူႇတီႈႁေႃတီႈႁိူၼ်းၼႆႉ တႃႇတေႁဵတ်းလႆႈၼႆႉ မၼ်းငၢႆႈငၢႆႈ မၼ်းႁဵတ်းယၢပ်ႇၼႃႇ။ မိူၼ်ၼင်ႇၼမ်ႉၽွင်ႈ ၼမ်ႉႁူၺ်ႈ ၵႃႈၸူဝ်ႈတီႈလႆၶဝ်ႈၸူးၼမ်ႉမႄႈယႂ်ႇၼႆႉ မၼ်းငၢႆႈငၢႆႈ။ ဢၼ်ၼႆႉ ႁဝ်းမႃးၸၢင်ႈတိုဝ်း ပတိပတ်ႉၸွမ်းၵၼ်ၼၼ်ႉ မိူၼ်ၼင်ႇမႄႈၼမ်ႉလူင်ယႂ်ႇ ၽၢႆႁိူဝ်းလမ်းလဵဝ်ၵၼ်ၼႆႉယဝ်ႉၵေႃႈ ၶဝ်ႈၼမ်ႉမႁႃႇသမုတ်ႉတရႃႇၼၼ်ႉ ၼမ်ႉမႁႃႇသမုတ်ႉၼၼ်ႉၼႃႇ။ ပေႃးဝႃႈမၼ်းၶဝ်ႈပႆလႄႈၵေႃႈ မၼ်းၵေႃႈၸိုၼ်ႈသႂ်မႃး ဝႃႈသဵင်ႈသဵင်ႈဢႃႈ။ ပေႃးၸိူင်ႉၼၼ်ၵေႃႈ ႁႂ်ႈဢဝ်ပေႃးပွင်ႇဝႃႈ ဢၼ်လႂ်ပဵၼ်ဢၼ်လႂ်။ ပေႃးတီႈဝႃႈတႄႉၵေႃႈ ႁဵတ်ႇတုၵ်ႉၶတင်းသဵင်ႈၼႆႉ ပဵၼ်ဢတ်ႉတ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ် သၼ်ႇဝႆ ၶူမ်တႆၼႆႉ ပဵၼ်ၽွၼ်းၶွင်တုၵ်ႉၶ ႁွင်ႉဝႃႈတုၵ်ႉၶသၸ်ႉၸ။ သမုတယသၸ်ႉၸၼႆႉ ပဵၼ်ဢတ်ႉတ၊ မၵ်ႉၵသၸ်ႉၸၼႆႉ ပဵၼ်ဢၼတ်ႉတ၊ ၼိရေႃးထသၸ်ႉၸၼႆႉ ပဵၼ်ဢမတ။ ဢၼ်ၼႆႉ ၸင်ႇဝႃႈ ႁဝ်းမႃးၼင်ႈလပ်းတႃႁႃ ႁႃႁႂ်ႈႁၼ်ၸႅတ်ႈ။ ဢွင်ႈဝႃႈ ဢၼ်ႁဝ်းၼင်ႈလပ်းတႃႁႃၼႆႉ ပိူၼ်ႈႁွင်ႉဝႃႈ ပဵၼ်ၽႃႇဝၼႃႇၵိတ်ႉၸ ၽႃႇဝၼႃႇၵိတ်ႉ။ ၼင်ႈလပ်းတႃၽႃႇဝၼႃႇၼႆႉ ပဵၼ်ၵၢၼ်ၼင်ႈလပ်းတႃၽႃႇဝၼႃႇၼႆႉ ပိူၼ်ႈႁွင်ႉဝႃႈ ၵၢၼ် ပဵၼ်ၵိတ်ႉၸၵၢၼ်ၼႃႇ ၵိတ်ႉၸၼင်ႈၽႃႇဝၼႃႇၼႆႉ ဢၼ်ၼႆႉၶေႃႈထီႉၼိုင်ႈ ၶေႃႈၽႃႇဝၼႃႇၵိတ်ႉၸ။ တတ်ႉသၼၵိတ်ႉၸၼႆႉၵေႃႈ သၢဝ်ႁႃႁဵတ်ႇ ဢၵျွင်းမၼ်းပဵၼ်ႁိုဝ် ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ၼႆႉ မၼ်းလုၵ်ႉတီႈလႂ်မႃး ၸင်ႇတေသွၵ်ႈႁႃတူၺ်း ႁႃတူၺ်း ၵွပ်ႈပိူဝ်ႈသင်လႄႈမၼ်းၸဵပ်း ၵွပ်ႈပိူဝ်ႈသင်လႄႈမၼ်းၶိုၼ်ႈ ၵွပ်ႈပိူဝ်ႈသင်လႄႈမၼ်းၵူၼ်ႈ ၼႆႉႁွင်ႉဝႃႈ သၢဝ်ႁႃႁဵတ်ႇ။ ဢေႃႈ ၵွပ်ႈပိူဝ်ႈဢတ်ႉတ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉ ၵွပ်ႈပိူဝ်ႈဢတ်ႉတ ယုမ်ႇမႃး မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ ပေႃးႁၼ်ယဝ်ႉၼႆၵေႃႈ ပႁႃၼၵိတ်ႉၸ။ ပေႃးႁၼ်ယဝ်ႉၵေႃႈ ဢဝ်ဢွၵ်ႇၼၼ်ႉ ႁွင်ႉပႁႃၼ။ ၸဵပ်းႁူဝ် ႁူဝ်မီး၊ ၸဵပ်းၶႃ ၶႃမီး၊ ၸဵပ်းတူဝ် တူဝ်မီး၊ ၸဵပ်းဢႅဝ် ဢႅဝ်မီး၊ ၸဵပ်းၸႂ် ၸႂ်မီး။ ၸဵပ်းၼႆႉၵေႃႈ မၼ်းမီးပဵၼ်ဢၼတ်ႉတႃႇ ပေႃးၸႂ်ႈတူဝ်ႁဝ်း ဢၼတ်ႉတႃႇ၊ မႃးတီႈၸႂ်ၵေႃႈ ပေႃးၸႂ်ႈၸႂ်ႁဝ်း ဢၼတ်ႉတႃႇ၊ မႃးတီႈၸဵပ်းၵေႃႈ ပေႃးၸႂ်ႈၸဵပ်းႁဝ်း ဢၼတ်ႉတႃႇ။ ၵေႃႈႁဵတ်းၸိူင်ႉၼႆ ပိၸႃႇရၼႃႇၸိူင်ႉၼႆ ပႆတိၵ်းတိၵ်းဢႃႈ။ ၵေႃႈပိၸႃႇရၼႃႇၸိူင်ႉၼႆ ပႆတိၵ်းတိၵ်းယဝ်ႉၼႆၵေႃႈ ႁဵတ်ႇတုၵ်ႉၶ ႁွင်ႉဝႃႈ တူဝ်သမုတယသၸ်ႉၸၼၼ်ႉၼႆၵေႃႈ မၼ်းၵေႃႈတေတွၵ်ႇပႆ။ ပေႃးတူဝ်သမုတယသၸ်ႉၸ တွၵ်ႇပႆယဝ်ႉၼႆၵေႃႈ တုၵ်ႉၶသၸ်ႉၸၼၼ်ႉၼႆၵေႃႈ မၼ်းၵေႃႈတေႁၢႆပႆ။ ပေႃးမၼ်းႁၢႆပႆယဝ်ႉၼႆၵေႃႈ သုၶ ဢၼ်ဝႃႈၼႆၵေႃႈ မၼ်းတေၵိူတ်ႇၶိုၼ်ႈမႃးၵမ်းလဵဝ်။ ၸင်ႇဝႃႈ ဢၼ်ႁဝ်းၼင်ႈၼႆႉ မၼ်းၸဵပ်း ယႃႇပေၵူဝ်။ ၵေႃႈယႃႇပေၵူဝ်ၼၼ်ႉၼႃႇၼေႃႈ။ မၼ်းၸဵပ်းၵေႃႈႁိုဝ်ၵေႃႈ ပေႃးဝႃႈမၼ်းပႆႇသုတ်းပႆႇသဵင်ႈၼႆၵေႃႈ မၼ်းတိုၵ်ႉမႃး မၼ်းတိုၵ်ႉသူင်ႇၼၼ်ႉၼႃႇ မိူၼ်ၾႃႉ မိူၼ်ၾူၼ် မိူၼ်လူမ်းၼၼ်ႉၼႃႇ။ ပေႃးဝႃႈမၼ်းယင်းတိုၵ်ႉမီးမွၵ်ႇၵုမ်ယူႇ ၾူၼ်မၼ်းပႆႇသုတ်းတိူဝ်းၼႆၵေႃႈ ၵေႃႈပႂ်ႉႁႂ်ႈမၼ်းသုတ်းသုတ်း။ ၸဵပ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မိူဝ်ႈမၼ်းမႃးယဝ်ႉၼႆၵေႃႈ မိူဝ်ႈမၼ်းတိုၵ်ႉမႃးယူႇတီႈတႄႉ ပေႃးႁဝ်းၼင်ႈယဝ်ႉၼႆၵေႃႈ ပေႃးမၼ်းၸဵပ်းၵမ်းလဵဝ်ၼႆၵေႃႈ မၼ်းၵေႃႈလီ မၼ်းတေလႆႈၸဵဝ်းသုတ်းၸဵဝ်းသဵင်ႈ။ ၵွပ်ႈပိူဝ်ႈသင်ၼႆ မၼ်းတေႁၼ်ဢတ်ႉတလီလီၼၼ်ႉၼႃႇ မၼ်းတေႁၼ်ၵဝ်ၼၼ်ႉၼႃႇ မၼ်းၸဵပ်းၼႃႇ ငုၼ်းငိတ်းယူႇ ယၢပ်ႇၶိုၼ်ႈၶၼ်ႈၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီၼႆႉ မၼ်းပေႃႇပဵၼ်မႃး။ ပေႃးဝႃႈမၼ်းပေႃႇပဵၼ်မႃးယဝ်ႉၼႆ ၸင်ႇလႆႈႁၼ်ၼႃႇ ဢၼ်ၼၼ်ႉၼႃႇ မၼ်းပဵၼ်ၵဝ်ၵမ်းလဵဝ်။ ၼၼ်ႉၼႃႇ တူဝ်ၵိလေႇသႃႇ ႁဝ်းလူဝ်ႇပေႉ လူဝ်ႇၶတ်းတူဝ်ၶတ်းၸႂ် ယႃႇပေၸွမ်းတူဝ်ၸွမ်းၸႂ်ၼၼ်ႉၼႃႇ။ ဢၼ်ၼႆႉ ႁဝ်းလူဝ်ႇၶတ်းတူဝ်ၶတ်းၸႂ်ၼၼ်ႉၼႃႇၼေႃႈ၊ ႁဝ်းတေဢမ်ႇလႆႈၸွမ်းၸႂ်။ ၵွပ်ႈပိူဝ်ႈ မိူဝ်ႈပူၼ်ႉမႃးၼႆႉ ႁဝ်းၸွမ်းၸႂ် လူဝ်ႇဢဝ်ၸႂ်ႁဝ်းဝႃႈ။ ဢၼ်ၼႆႉ ႁဝ်းမႃးၸၢင်ႈတိုဝ်းပတိပတ်ႉၵၼ်ၼၼ်ႉၼႆႉၵေႃႈ သင်ႁဝ်းတေလႆႈမႃးၶတ်းတူဝ်ၶတ်းၸႂ် မႄးတူဝ်မႄးၸႂ် ဢမ်ႇဢဝ်ၸႂ်ဝႃႈ ဢမ်ႇဢဝ်တူဝ်ဝႃႈ ပဵၼ်ႁိုဝ်ၵေႃႈယဝ်ႉ ႁဝ်းၵေႃႈႁတ်းၸုၼ်ႉ ႁတ်းၽႃႇ ႁတ်းဝၢင်းလႆႈ ၼၼ်ႉလႄႈ မၼ်းတေၸဵဝ်းမႃး ၸဵဝ်းသုတ်း ၸဵဝ်းသဵင်ႈၼၼ်ႉ ၵေႃႈႁဵတ်းၵၢၼ်ႁႂ်ႈမၼ်းယဝ်ႉယဝ်ႉ။ မိူၼ်ႁဝ်းၵိၼ်ၶဝ်ႈဢႃႈ ၵိၼ်ၵေႃႈၵိၼ်ႁႂ်ႈမၼ်းဢိမ်ႇဢိမ်ႇ၊ မိူၼ်ႁဝ်းၵိၼ်ၼမ်ႉဢႃႈ ၵိၼ်ၵေႃႈၵိၼ်ႁႂ်ႈမၼ်းဢိမ်ႇဢိမ်ႇ။ မိူၼ်ႁဝ်းႁဵတ်းၵၢၼ်တြႃးၼႆႉၵေႃႈ မိူၼ်ၸိူင်ႉၼၼ်ၼႃႇ။ ၸႂ်ႉႁႂ်ႈမၼ်းသဵင်ႈသဵင်ႈ။ တႃႇတေပႆၼိပ်ႉပၢၼ်ႇၵေႃႈ သမ်ႉပေႃးလႆႈမီးၸဵပ်းဢႃႈ။ ပေႃးဢမ်ႇမီးၸဵပ်းၵေႃႈ ဢမ်ႇပႆလႆႈၼိပ်ႉပၢၼ်ႇဢႃႈ။ ပေႃးဢမ်ႇမီးၸဵပ်းမီးၶိုၼ်ႈၵေႃႈ ဢမ်ႇၸၢင်ႈပႆဢႃႈ ၼိပ်ႉပၢၼ်ႇၼႆႉ။ ၽီၵေႃႈဢမ်ႇမီး ၽွမ်ႉၵေႃႈဢမ်ႇမီးၼႃႇ။ တေႃႈဝူတ်ႈတေႃႈလႃႈၵေႃႈ ဢမ်ႇမီးဢႃႈ ၸဵပ်းၼႆႉ။ ၽွမ်ႉၶဝ်ၵေႃႈဢမ်ႇမီးၸဵပ်း ၶဝ်ၵေႃႈဢမ်ႇၸၢင်ႈပႆဢႃႈ ၼိပ်ႉပၢၼ်ႇ။ ပေႃးၽုတ်ႉထၸဝ်ႈၵိူတ်ႇၶိုၼ်ႈမႃးၵေႃႈ ၶဝ်ၵေႃႈဢမ်ႇလႆႈဢႃႈ ထမ်းၼႃႇ ဢမ်ႇလႆႈပၼ်ႇလုပဵၼ်ၽြႃးသေႃးတႃႇပၼ်ႇ ပၼ်ႇလုပဵၼ်ၽြႃးဢရိယပုၵ်ႉၵလ။ ၸင်ႇဝႃႈ ဢၼ်ႁဝ်းပဵၼ်ၵူၼ်းၼႆႉ ႁဝ်းမီးၸဵပ်း ပေႃးႁဝ်းမီးၸဵပ်းယဝ်ႉၵေႃႈ ၸင်ႇတေပႆလႆႈၼိပ်ႉပၢၼ်ႇၼၼ်ႉၼႃႇ။ ၵူၺ်းၵႃႈ မီးၸဵပ်းၵေႃႈ လူဝ်ႇလႆႈမီးပၺ်ႇၺႃႇၸွမ်းဢႃႈ၊ ဢမ်ႇမီးပၺ်ႇၺႃႇၵေႃႈ သမ်ႉဢမ်ႇလႆႈ။ ၵေႃႈတေလႆႈမီးပိင်ႇၺႃႇဝႃႈ ၸဵပ်းတီႈမၼ်းပဵၼ်ယူႇၼႆႉ ဢမ်ႇၸႂ်ႈၶွင်ႁဝ်း ဢမ်ႇၸႂ်ႈၵူၼႆႉ တေလႆႈမီးၸိူင်ႉၼႆ။ မီးၸဵပ်းလၢႆလၢႆၵေႃႈ ဢမ်ႇမီးပိင်ႇၺႃႇၵေႃႈ သမ်ႉဢမ်ႇလႆႈၼင်ႇၵဝ်ႇ။ တေလႆႈၸႂ်ႉပိင်ႇၺႃႇ ပိၸႃႇရၼႃႇ တႆႇတွင်းလူ။ ပေႃးဢမ်ႇၸႂ်ႉပိင်ႇၺႃႇ ပိၸႃႇရၼႃႇ တႆႇတွင်းလူၼႆၵေႃႈ ဝူဝ်းၵေႃႈမီး ၵႂၢႆးၵေႃႈမီး ၸဵပ်းၼၼ်ႉ မၼ်းၵေႃႈႁၵ်ႉတူဝ်ၵူဝ်တၢႆ မၼ်းၶွၼ်ႈႁဝ်းဢႃႈ။ ဝူဝ်းၵႂၢႆးၵေႃႈမီးဢႃႈ ထၢတ်ႈလိၼ်ၼမ်ႉလူမ်းၾႆးၵေႃႈ ဝူဝ်းၵႂၢႆးၵေႃႈမီး တုၵ်ႉၶသုၶၼႆႉ ဝူဝ်းၵႂၢႆးၵေႃႈမီး ၸႂ်ႁၵ်ႉတူဝ်ၵူဝ်တၢႆၼႆႉၵေႃႈ ဝူဝ်းၵႂၢႆးၵေႃႈမီး မၼ်းၵေႃႈဢမ်ႇပိူင်ႈ မၼ်းၶွၼ်ႈႁဝ်းဢႃႈ။ ၵူၺ်းၵႃႈ ဝူဝ်းၵႂၢႆးၼႆႉ မၼ်းမီးပိင်ႇၺႃႇ မီးၺၢၼ်ႇပိင်ႇၺႃႇ ဢၼ်ၼႆႉမၼ်းပိူင်ႈၸိူင်ႉၼႆ။ ႁဝ်းၵေႃႈ ပေႃးမၼ်းမီးပိင်ႇၺႃႇ မေႃပွႆႇၽႃႈဝၢင်းလႆႈၼႆၵေႃႈ ႁဝ်းၵေႃႈဢမ်ႇပိူင်ႈ မၼ်းဝူဝ်းမၼ်းၵႂၢႆးၼင်ႇၵဝ်ႇ။ ပေႃးႁဝ်းမီးပိင်ႇၺႃႇ ႁၼ် တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ တီႈမၼ်းၸဵပ်းၵွၼ်ႇၶိုၼ်ႈယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈႁဝ်း ဢမ်ႇၸႂ်ႈၶွင်ႁဝ်း ဢမ်ႇၸႂ်ႈၵူၼႆႉ ၶႃၸဵပ်းၶႃဢမ်ႇမီး ဢႅဝ်ၶိုၼ်ႈဢႅဝ်ဢမ်ႇမီး တွင်ႉၸဵပ်းတွင်ႉဢမ်ႇမီး ႁူဝ်ၸဵပ်းႁူဝ်ဢမ်ႇမီး ၸႂ်တီႈပုတ်ႈတီႈၶၢတ်ႇဢႃႈ ၸႂ်ၼႆႉၵေႃႈဢမ်ႇမီး ၸဵပ်းၼႃႇၸဵပ်းၼႆႉၵေႃႈဢမ်ႇမီး ပဵၼ်ဢၼတ်ႉတႃႇ။ ဢၼ်ၼႆႉပိူၼ်ႈႁွင်ႉပိင်ႇၺႃႇ ဢမ်ႇၸႂ်ႈဝႃႈပိင်ႇၺႃႇသင်။ မိူဝ်ႈမၼ်းပေႃႇၶိုၼ်ႈပဵၼ်ယူႇၸိူင်ႉၼႆၵေႃႈ ႁဝ်းၵေႃႈဢဝ်ၼႆႉလႄႈ ဢဝ်ပိင်ႇၺႃႇပိၸႃႇရၼႃႇ တႆႇတွင်းလူ။ ပေႃးဝႃႈမၼ်းဢမ်ႇၸႂ်ႈတူဝ်ႁဝ်းၼႆႉ သမ်ႉပဵၼ်သင်လႃႇ မၼ်းပဵၼ်ရုပ်ႈ ပဵၼ်ရုပ်ႈထၢတ်ႈ မိူၼ်ၼင်ႇ ပုၸ်ႉၸၢၼ်ႇႁဝ်းဝႃႈမိူဝ်ႈၸဝ်ႉ ရုပ်ႈဢၼ်ဝႃႈၼၼ်ႉ ရုပ်ႈထၢတ်ႈဢၼ်ဝႃႈၼၼ်ႉ ရုပ်ႈထၢတ်ႈၼႆႉ ပဵၼ်ရုပ်ႈသင်ၼႆ ရုပ်ႈထၢတ်ႈလိၼ်ၼမ်ႉလူမ်းၾႆးဢႃႈ ပထဝီ ဢႃႇပေႃး တေႇၸေႃး ဝႃႇယူဝ်းၼႆႉ ပဵၼ်ရုပ်ႈထၢတ်ႈလိၼ်ၼမ်ႉလူမ်းၾႆး။ ရုပ်ႈၼၼ်ႉ သမ်ႉပဵၼ်ၸိူင်ႉႁိုဝ်ဝႆႉၼႆႉၼႃႇ မၼ်းဢမ်ႇၸႂ်ႈတူဝ်ႁဝ်းၼႆႉၼႃႇ မၼ်းပဵၼ်ရုပ်ႈႁဵတ်းၵၢၼ် မၼ်းပဵၼ်ရုပ်ႈထၢတ်ႈႁဵတ်းၵၢၼ်။ ရုပ်ႈထၢတ်ႈၼႆႉ ပဵၼ်ၸိူင်ႉႁိုဝ်ၼႆ မၼ်းၵိူတ်ႇၵိူတ်ႇလပ်းလပ်း တိၵ်းတိၵ်းဢႃႈ။ မၼ်းၶၢႆႉတီႈၼိုင်ႈ ဢဝ်ၶၢႆႉတီႈၼိုင်ႈ ယၢႆႉတီႈၼိုင်ႈၵေႃႈ ယၢႆႉတီႈၼိုင်ႈ တိၵ်းတိၵ်းဢႃႈ။ ရုပ်ႈထၢတ်ႈၼၼ်ႉ မၼ်းယူႇတီႈၵဝ်တီႈလဵဝ် ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ၵမ်းတူင်ႉ ၵမ်းၼႅတ်ႈ ၵမ်းသၢၼ်ႇ ၶၢႆႉပႆၶၢႆႉမႃး ယၢႆႉပႆယၢႆႉမႃး ယူႇတီႈၵဝ်။ ဢၼ်ၼႆႉ ပိူၼ်ႈႁွင်ႉပဵၼ်ရုပ်ႈထၢတ်ႈ ရုပ်ႈထၢတ်ႈ မၼ်းၸႂ်ႈၸႂ်ၵဝ်သမ်ႉပဵၼ်သင် ပဵၼ်ၼၢမ်း ပဵၼ်ၼၢမ်းထၢတ်ႈ ၼႃႇမထမ်းၼႆႉ ပိူၼ်ႈႁွင်ႉ ၼႃႇမထမ်းသမ်ႉပဵၼ်ၸိူင်ႉႁိုဝ်ဝႆႉ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇ ၼႅတ်ႈသၢၼ်ႇသၼ်ႇဝႆ ၶွမ်ႈတႆၼႆႉ ပဵၼ်ဝႃႇယေႃးၼႆႉ ပဵၼ်ထၢတ်ႈလူမ်းၼႆႉ ဢၼ်ၼႆႉ မၼ်းတေႁၼ်ဢွၼ်တၢင်းပိူၼ်ႈ။ ဢၼ်မႆႈလႄႈသင် ဢၼ်ၵတ်းလႄႈသင် ဢၼ်ဢုၼ်ႇလႄႈသင် ၼၢဝ်လႄႈသင်ၼၼ်ႉ ပဵၼ်တေႇၸေႃးထၢတ်ႈ ႁွင်ႉဝႃႈ ထၢတ်ႈၾႆးၼႆႉ။ ဢၼ်ၼၵ်း ဢၼ်ၶႅင် ဢၼ်ဢူၼ်ႈ ဢၼ်ဢွၼ်ႇၼၼ်ႉ ပဵၼ်သင် ပဵၼ်ပထဝီထၢတ်ႈ ထၢတ်ႈလိၼ်။ ဢၼ်ၸိုမ်းယွတ်ႈ ဢၼ်ၵိူတ်ႇလပ်း ဢၼ်ပဵၼ် ဢၼ်လူႉပႆၼၼ်ႉ ပဵၼ်သင်ၼႆ ပဵၼ်ထၢတ်ႈၼမ်ႉ ဢႃႇပေႃးထၢတ်ႈ။ ၸႂ်ဢၼ်ပႆႁပ်ႉႁူႉၸိူင်ႉၼၼ် မၼ်းပဵၼ်ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ။ ၵဝ်ၸဵပ်း ၵဝ်မႆႈ ၵဝ်ၵႅၼ်ႇ ၵဝ်မီးၸဵပ်းၼႆႉၵေႃႈ မီး ပေႃးမီးႁႂ်ႈပဵၼ်သင် ပဵၼ်ဝေႇတၼႃႇထၢတ်ႈ။ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈမီးပဵၼ်ၶိုပ်ႈ ဢမ်ႇၸႂ်ႈဝႃႈမီးပဵၼ်သွၵ်ႇ ဢမ်ႇၸႂ်ႈဝႃႈမီးပဵၼ်ဝႃး ဢမ်ႇၸႂ်ႈဝႃႈမီးပဵၼ်လၵ်း။ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ မၼ်းၶၢႆႉပႆတိၵ်းတိၵ်း မၼ်းပဵၼ်ဝေႇတၼႃႇ မၢင်ပွၵ်ႈၵေႃႈတုၵ်ႉၶ မၢင်ပွၵ်ႈၵေႃႈသုၶ မၢင်ပွၵ်ႈၵေႃႈပဵၼ်ဢုပဵၵ်ႉၶႃႇ။ ၼႆႉႁွင်ႉဝႃႈပဵၼ်ဝေႇတၼႃႇထၢတ်ႈ။ ၵႃႈၼႆႉ ဢၼ်ႁဝ်းဝူၼ်ႉႁႂ်ႈမၼ်းပဵၼ်ဢၼတ်ႉတႃႇၼၼ်ႉ ၼူပဵၼ်သင် မၼ်းပဵၼ်ထမ်ႇမထၢတ်ႈ ႁွင်ႉဝႃႈထမ်ႇမထႃႇတု ထမ်ႇမထၢတ်ႈ။ ထၢတ်ႈဢၼ်ပဵၼ်ၶိုၼ်ႈၼႆႉ ဢမ်ႇၸႂ်ႈၼႃႇ၊ ဢၼ်ၼၼ်ႉမၼ်းပဵၼ်ရူႇပထမ်ႇဢၼ်ၼၼ်ႉ ရူႇပထၢတ်ႈဢၼ်ၼၼ်ႉ ဢၼ်ႁဝ်းႁၼ်ထၢတ်ႈ ဢၼ်ပဵၼ်ၶိုၼ်ႈ မိူဝ်ႈလိူၼ် ၶိုၼ်ႈထၢတ်ႈ လိူၼ် 7 ၶိုၼ်ႈ 14 15 ၶမ်ႈ ပိူၼ်ႈဢွၼ်ၵၼ်ၶိုၼ်ႈထၢတ်ႈ ဢမ်ႇၸႂ်ႈထၢတ်ႈမဵဝ်းၼၼ်ႉ။ ထၢတ်ႈၸွမ်ၼင်ႇၼႆႉၵေႃႈ ဢမ်ႇၸႂ်ႈထၢတ်ႈမဵဝ်းၼၼ်ႉ။ ထၢတ်ႈမဵဝ်းၼၼ်ႉ မၼ်းဢဝ်တႃၼိူဝ်ႉတူၺ်းလႆႈ။ ၵူၺ်းၵႃႈ ထၢတ်ႈတၢင်းၼႂ်းၼႆႉ ဢဝ်တႃၼိူဝ်ႉတူၺ်းဢမ်ႇလႆႈဢႃႈ၊ တေလႆႈဢဝ်တႃၼႂ်းတူၺ်းဢႃႈ တေႁၼ်ၼႃႇ။ ဢၼ်ႁၼ်ၸဵပ်း ႁၼ်သႅပ်ႇ ႁၼ်မႆႈ ႁၼ်ၵႅၼ်ႇၼၼ်ႉၼႃႇ ၼၼ်ႉၼႃႇ ပဵၼ်ထၢတ်ႈ ပဵၼ်ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း။ ဢၼ်ၼၼ်ႉၼႃႇ မၼ်းထၢတ်ႈၼႆႉ မၼ်းမီးၼႂ်းတူဝ်ၼႂ်းၸႂ်ႁဝ်းၼႆႉ မၼ်းမီးတီႈလႂ်ၵႆ။ ႁဝ်းႁၼ်လႆႈၸႅင်ႈၸႅင်ႈလႅင်းလႅင်း ၼႂ်းတူဝ်ၼႂ်းၸႂ်ႁဝ်းၼႆႉ ႁွင်ႉဝႃႈပဵၼ်ထမ်ႇမထၢတ်ႈ ထမ်ႇမထႃႇတုၼၼ်ႉၼႃႇ ႁွင်ႉဝႃႈထမ်ႇမထၢတ်ႈ။ ထမ်ႇမဢၼ်ဝႃႈၼၼ်ႉ ပဵၼ်ဢၼတ်ႉတႃႇ ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉၼႃႇ ထႃႇတုၼႆႉ ထႃႇတုၼႆႉ ပွင်ႇဝႃႈ ထၢတ်ႈလိၼ်ၼမ်ႉလူမ်းၾႆး။ ၼႂ်းထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းပဵၼ်ဢၼတ်ႉတႃႇ။ မၼ်းဢမ်ႇၸႂ်ႈတူဝ်ႁဝ်း ၸႂ်ႁဝ်း ၸဵပ်းႁဝ်း မၼ်းပဵၼ်ရူႇပထမ်ႇ ၼႃႇမထမ်ႇ ဝေႇတၼႃႇထမ်ႇ လႄႈၵေႃႈ မၼ်းပဵၼ်ထမ်ႇမထၢတ်ႈ။ ရုပ်ႈၼၼ်ႉၵေႃႈပဵၼ်ထၢတ်ႈ ရုပ်ႈၼၼ်ႉၵေႃႈပဵၼ်ထမ်ႇမ ဝိၺ်ႇၺၢၼ်ႇၼၼ်ႉၵေႃႈပဵၼ်ထမ်ႇမ ၼႃႇမထၢတ်ႈၵေႃႈ ပဵၼ်ထမ်ႇမ၊ ဝေႇတၼႃႇထၢတ်ႈၼၼ်ႉၼႆႉၵေႃႈ ပဵၼ်ထမ်ႇမ၊ ႁွင်ႉဝႃႈပဵၼ်ထၢတ်ႈထမ်ႇၼႆႉၼႃႇ။ ထမ်ႇမၼ်းဝႃႈၼႆႉ ပဵၼ်ဢၼတ်ႉတႃႇၼၼ်ႉၼႃႇ၊ ပေႃးၸႂ်ႈတူဝ်လဝ် မၼ်းပဵၼ်ရုပ်ႈ၊ ပေႃးၸႂ်ႈၸႂ်လဝ် မၼ်းပဵၼ်ၼၢမ်း၊ ပေႃးၸႂ်ႈၸဵပ်းလဝ် မၼ်းပဵၼ်ဝေႇတၼႃႇၼၼ်ႉၼႃႇ၊ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼၼ်ႉၼႃႇ။ ဢၼ်မေႃဢဝ်ဢွၵ်ႇသေၼႆႉ ပဵၼ်ႁွင်ႉဝႃႈသင် ပဵၼ်ထမ်ႇမထၢတ်ႈ ပဵၼ်ထၢတ်ႈထမ်ႇ ပဵၼ်ထၢတ်ႈတြႃးၼၼ်ႉၼႃႇ၊ ပဵၼ်ထၢတ်ႈၶွင်ဢၼတ်ႉတႃႇၼၼ်ႉၼႃႇ။ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉပႆၼၼ်ႉၼႃႇ၊ ဢၼ်ၼၼ်ႉႁွင်ႉဢၼတ်ႉတႃႇ။ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလပ်းပႆ၊ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလပ်းပႆၼၼ်ႉၼႃႇ၊ ႁွင်ႉဝႃႈမၼ်းပဵၼ်သၽႃႇဝၶွင်ဢၼတ်ႉတႃႇ။ ဢမ်ႇမီးလွၼ်ႉမီးၵႅၼ်ႇၼႆႉၼႃႇ၊ မိူၼ်ၼင်ႇမွၵ်ႇမႆႉမၼ်း ဢမ်ႇမီးတႃ၊ မိူၼ်ၼင်ႇတုမ်ၵူၺ်ႈ ဢမ်ႇမီးလွၼ်ႉ၊ ၵေႃႈသႂ်ႇတၢင်းၼိူဝ် လၼ်ႇလူင်းတၢင်းတႂ်ႈ ဢမ်ႇၸၢင်ႈပႆဢုပ်ႇပိူင်ႇလႆႈ၊ ဢမ်ႇၸၢင်ႈပႆဢဝ်မႃးပဵၼ်ၶွင်ႁဝ်းလႆႈ။ ဢေႃႈ ဢၼတ်ႉတႃႇၼၼ်ႉၼႃႇ ပဵၼ်ထမ်ႇမထၢတ်ႈ၊ ဢေႃႈ ဝႃႈထမ်ႇမထႃႇတု သမ်ႇမႃႇသမ်ႇပုတ်ႉထၼႃႇ။ ဢၼ်ၼႆႉ ႁဝ်းလႆႈမႃးထွပ်ႇမိူဝ်ႈလဵဝ်ၼႆႉ ပဵၼ်ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ၊ သမ်ႇမႃႇသမ်ႇပုတ်ႉထၼႃႇ။ သမ်ႇမႃႇၼႆႉ ပွင်ႇဝႃႈ သမ်ႇမႃႇတိတ်ႉထိ၊ ပုတ်ႉထၼႆႉ ပဵၼ်သမ်ႇမႃႇသင်ႇၵပ်ႉပ။ ၵေႃႉႁၼ်ၵေႃႉႁူႉၼၼ်ႉ၊ ႁၼ်သင် ႁၼ်တုၵ်ႉၶ ႁူႉသင် ႁူႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတႃႇ။ ႁၼ်သင် ႁၼ်ဝႃႈ ပေႃးၸႂ်ႈတူဝ်လဝ် ပေႃးၸႂ်ႈႁူဝ်လဝ် ပေႃးၸႂ်ႈၶႃလဝ် ပေႃးၸႂ်ႈမိုဝ်းလဝ် ပေႃးၸႂ်ႈတူဝ်လဝ် ပေႃးၸႂ်ႈၸႂ်လဝ် ပေႃးၸႂ်ႈၸဵပ်းလဝ် ႁူႉသင် ႁူႉဝႃႈမၼ်းပဵၼ်ဢၼတ်ႉတႃႇ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသမ်ႇပုတ်ႉထ။ ပုတ်ႉထၵေႃႈ ၵေႃႉႁူႉ ပဵၼ်သမ်ႇမႃႇသင်ႇၵပ်ႉပ။ ဢၼ်ၼႆႉပဵၼ်တူဝ်ပုတ်ႉထ။ ဢၼ်ၼႆႉၵေႃႈ ႁဝ်းၵေႃႈတေလႆႈဢဝ်မၢၵ်ႇတႃသွင်ၶွၼ် တီႈပုတ်ႉထၸဝ်ႈႁဝ်း လႆႈဝၢင်းဝႆႉ လႆႈသင်ႇသွၼ်ဝႆႉၼၼ်ႉၼႃႇ ပဵၼ်တူဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပဵၼ်ပုတ်ႉထၸဝ်ႈၵမ်းလဵဝ် ပဵၼ်မၢၵ်ႇတႃပုတ်ႉထၸဝ်ႈ။ မၢၵ်ႇတႃဢၼ်ႁၼ်ၸွပ်ႇလႄႈ မၢၵ်ႇတႃဢၼ်ၽိၸႃႇရၼႃႇၸွပ်ႇ သွင်ၽၵၢၼ်ၼႆႉ။ ဢၼ်ၼႆႉၵေႃႈ တွင်းဝႃႈ မၼ်းယူႇတီႈၼႂ်းၵႆၼႆႉ မၼ်းယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉ။ ဢၼ်ႁဝ်းလႆႈထွပ်ႇလႆႈၺႃးၵမ်းလဵဝ်ဢႃႈ ၼေႃႈပႆႇ တီႈလႆႈႁၼ်တူဝ်တႄႉ မၼ်းတိုၼ်းမီးၼႂ်းတူဝ်ၼႂ်းၸႂ်ႁဝ်းၵူႈၵေႃႉ။ ၵူၺ်းၵႃႈ ႁဝ်းမေႃဢဝ်ၸႂ်ႉ၊ ပေႃးႁဝ်းမေႃဢဝ်ၸႂ်ႉၵေႃႈ ႁဝ်းၵေႃႈလႆႈႁၼ်ၼႃႇ။ ပုတ်ႉထသပ်ႉပၺ်ႇၺုၸဝ်ႈၵေႃႈႁၼ်ၼႃႇ။ ဢမ်ႇတႄႉ မၢၼ်ႇဢမ်ႇမၢၼ်ႇ ၽိတ်းဢမ်ႇၽိတ်း ပိူင်ႇဢမ်ႇပိူင်ႇၵေႃႈ ႁဝ်းၵေႃႈႁၼ်ၼႂ်းတူဝ်ၼႂ်းၸႂ်ႁဝ်းၼႆႉၵမ်းလဵဝ်။ ဢၼ်ၼႆႉၵေႃႈ ႁႂ်ႈႁဝ်းတူၺ်းၶတ်းၸႂ်တူၺ်း ၼႂ်းတူဝ်ၼႂ်းၸႂ် တီႈမၼ်းၽုတ်းမၼ်းပေႃႇ မၼ်းၵိူတ်ႇမၼ်းပဵၼ်မႃးၸိူင်ႉႁိုဝ်ၼႆၵေႃႈ ႁဝ်းၵေႃႈ ဝႆႉၸႂ်လီလီငၢမ်းငၢမ်း ဝႆႉၸႂ်ႁတ်းႁတ်းႁၢၼ်ႁၢၼ်။ ဝေႇလႃႇၶၢဝ်းယၢမ်းမၼ်းပႆႇထိုင်တိူဝ်ႉၵေႃႈ ယႃႇပေၵူဝ်။ ႁဵတ်းပႆတိၵ်းတိၵ်း ၸၢင်ႈပႆတိၵ်းတိၵ်း၊ ပိူၼ်ႈႁဵတ်းလႆႈၵေႃႈ ႁဝ်းႁဵတ်းလႆႈ။ ယႃႇပေၵၢၼ်ႉ မၼ်းပႆႇထိုင်ၶၢဝ်းထိုင်ယၢမ်းတိူဝ်ႉၵေႃႈ ၸဵပ်းၼၼ်ႉ ယႃႇပေၵူဝ်။ ၶၢဝ်းယၢမ်းပႆႇထိုင်ၵေႃႈ ယႃႇပေၵၢၼ်ႉ ယႃႇပေၶၢၼ်ႉ။ ႁႂ်ႈလႆႈၸဵၼ်ႇၸႃႇ ႁႂ်ႈလႆႈၽိၸႃႇရၼႃႇပႆတိၵ်းတိၵ်း။ ၵွပ်ႈပိူဝ်ႈဝႃႈ ၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်ၽိၸႃႇရၼႃႇတႆႇတွင်းလူ။ မၼ်းမႃးတီႈတူဝ်ၼႆႉၵေႃႈ ႁဝ်းၵေႃႈဝူၼ်ႉဝႃႈ မၼ်းၸႂ်ႈတူဝ်၊ မႃးတီႈၸႂ်ၼႆႉၵေႃႈ ဝူၼ်ႉဝႃႈ မၼ်းၸႂ်ႈၸႂ်၊ မႃးတီႈၸဵပ်းၼႆႉၵေႃႈ ဝူၼ်ႉဝႃႈ မၼ်းၸႂ်ႈၸဵပ်း၊ မၼ်းၵေႃႈတတ်းပႆၵမ်းလဵဝ်။ လူဝ်ႇပႆသၢဝ်ႁႂ်ႈမၼ်းယၢဝ်း ႁႂ်ႈမၼ်းမီးသဵၼ်ႈမီးသၢႆလႄႈ ႁႂ်ႈမၼ်းယၢဝ်းပႆဢႃႈ၊ မၼ်းၵေႃႈဢမ်ႇထုရသင် သေၶိင်ႇသေၶၢဝ်းသေယၢမ်းမၼ်း။ ပေႃးမၼ်းပေႃႇမႃးၵေႃႈ တတ်းၵမ်းလဵဝ် ဝၢင်းၵမ်းလဵဝ် ဝႃႈမၼ်းၸႂ်ႈၶွင်ႁဝ်းၼႆၵေႃႈ ႁတ်းႁတ်းၼႆလႄႈ ဝၢင်းလႆႈၵမ်းလဵဝ်။ တေႃႈဝႃႈ ယႃႇပေလိုမ်း ႁႂ်ႈႁဝ်းတိုၼ်ႇ ႁႂ်ႈႁဝ်းႁူႉ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ မၼ်းၸႂ်ႈဝႃႈ ႁဵတ်းပိူဝ်ႈပိူၼ်ႈ ႁဵတ်းပိူဝ်ႈႁဝ်းဝႆႉၼင်ႇၵဝ်ႇဢႃႈ၊ ႁဵတ်းပိူဝ်ႈတူဝ်ပိူဝ်ႈၸႂ်ႁဝ်းဢႃႈ။ ၵွပ်ႈပိူဝ်ႈ ပေႃးႁဝ်းႁၵ်ႉတူဝ်ႁၵ်ႉၸႂ်ၼႆၵေႃႈ ႁဝ်းၵေႃႈသမ်ႉလူဝ်ႇႁဵတ်းပိူဝ်ႈတူဝ်ပိူဝ်ႈၸႂ်ႁဝ်းဢႃႈ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ မၼ်းၸႂ်ႈႁဵတ်းပိူဝ်ႈပိူၼ်ႈ။ ယဝ်ႉၵေႃႈ ယႃႇပေထိူင်းၼၼ်ႉၼႃႇ၊ ပေႃးတေႁဵတ်းၵေႃႈ လူဝ်ႇႁဵတ်းၵမ်းလဵဝ် လူဝ်ႇၸၢင်ႈၵမ်းလဵဝ် လူဝ်ႇႁတ်းၵမ်းလဵဝ်၊ ယႃႇပေပႂ်ႉမိူဝ်ႈၽုၵ်ႈ။ မိူဝ်ႈၽုၵ်ႈမႃးၵေႃႈ ႁဵတ်းလီလီ ယႃႇပေပႂ်ႉ။ ယႃႇပေပႂ်ႉမိူဝ်ႈႁိုဝ်း၊ ယႃႇပေပႂ်ႉပၢတ်ႈတေမႃး၊ ယႃႇပေပႂ်ႉလိူၼ်တေမႃး၊ ယႃႇပေပႂ်ႉပီတေမႃး၊ ယႃႇပေပႂ်ႉၸၢတ်ႈတေမႃး။ ၵမ်းႁဵတ်းပႆႁဵတ်းမႃး ယူႇယိင်ႈယူႇယိင်ႈၵႆၵႆ တီႈတီႈၵေႃႈ ဢမ်ႇသၢင်ႈထုၵ်ႇဢႃႈ။ ပွၵ်ႈၼႆႉ ဢမ်ႇလႆႈ ပွၵ်ႈတေမႃးၵွၼ်ႇၼႃႇ၊ ၵမ်းၵူဝ်ႁဝ်းဢမ်ႇထိုင်ဢႃႈၼႃႇ။ မၼ်းထိုင်ပွၵ်ႈတေမႃးၵေႃႈ တၢႆပႆဢႃႈ၊ တေၸၢင်ႈႁဵတ်းၸိူင်ႉႁိုဝ် ဢမ်ႇၸၢင်ႈႁဵတ်းယဝ်ႉ။ ပေႃးၸိူင်ႉၼၼ်ၼႆၵေႃႈ ဢၼ်ၼႆႉၵေႃႈ ႁႂ်ႈႁဝ်းၽိၸႃႇရၼႃႇ တႆႇတွင်းလူ လီလီ ၼႂ်းၵၢၼ်ဝိပသ်သၼႃႇၼႆႉ ၼႆၵေႃႈ တီႈတႄႉမၼ်းၼႆႉၵေႃႈ ႁႂ်ႈႁဝ်းပေႃး ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆႉၵေႃႈ ႁႂ်ႈႁဝ်းပေႃးႁူႉ။ ႁၼ်သင်ၼႆႉ ႁၼ်ဝႃႈ မၼ်းမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း၊ ထမ်းၸႂ်ႈႁူႉဝႃႈ မၼ်းပဵၼ်ဢၼတ်ႉတႃႇ။ ထမ်းမီးႁၼ် ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶွမ်ႈ တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုၼ်ႈ ယွတ်ႇ ပဵၼ် လူႉ။ ထမ်းၸႂ်ႁူဝ် ၸဵပ်းၵႅၼ်ႇတူင်ႉတွၼ်ႈ ၼႄးသၢၼ်ႇသၼ်ႇဝႆ ၶွမ်ႈတႆမႆႈ ၵတ်းဢွၼ်ႇၶႅင်ၸူႉတုမ် ၸပ်းယၢႆႈၸိုမ်းယွတ်ႈ ပဵၼ်လူႉၼီႇ ပဵၼ်ဢၼတ်ႉတႃႇ။ ဢၼ်ၼႆႉၵေႃႈ ဝူၼ်ႉၸဵၼ်ႇၸႃႇယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႆး ယႃႇပေဝႃႈထိူင်း ဢၼ်ႁၼ်ၵေႃႈလီ ဢၼ်ဝူၼ်ႉၸဵၼ်ႇၸႃႇၼၼ်ႉၵေႃႈလီ ပေႃးပဵင်းပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇပႆ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပွင်ႇမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတႃႇလႆႈ။ လွင်ႈတၢင်းဢၼ်ပဵၼ်ယူႇ တုၵ်ႉၸိူဝ်ႉတုၵ်ႉယၢင်ႇ ယႃႇႁႂ်ႈၶွင်ႈၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝလႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝ ရုပ်ႈထၢတ်ႈ သီႇၽၵၢၼ်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈပႆ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ၵိူတ်ႇလပ်း။ သၽႃႇဝ ရုပ်ႈထၢတ်ႈ သီႇၽၵၢၼ်ၸိူဝ်းၼၼ်ႉ တီႈၼၢမ်ႇထၢတ်ႈ ပႆႁူႉၸၵ်း တီႈဢတ်ႉတ ပႆယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်း ပဵၼ်ဢၼတ်ႉတႃႇလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပွတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပွတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ။ ပေႃးယဝ်ႉၼႆၵေႃႈ ၵွႆးၵွႆးပိုတ်ႇတႃ မိုၼ်းတႃလွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း မၼ်းၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ပေႃးဢၼ်ၶူၼ်ႉႁႃႁဵတ်ႇႁၢၵ်ႈငဝ်ႈ ၸွမ်းတုၵ်ႉၶလူင်ၼၼ်ႉ။ တေႃႇၸၢၵ်ႇၼႆႉပႆၼႆႉၵေႃႈ ႁဝ်းၵေႃႈတေလႆႈ သူင်ႇမဵတ်ႉတႃႇထိုင် သပ်ႉပသတ်းတင်းလၢႆၵွၼ်ႇ။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃၸိူၼ်းဢဝ်ယင်း တေႇသၼႃႇဝုၼ် တီႈၽူႈၶႃႈတင်းလၢႆ လႆႈၵတမ်းမႃးလႅဝ်း ၼႂ်းဝၼ်းၼႆႉ ၶိုဝ်းဝႃႈလႆႈႁိုဝ်တၢၼ်း ရၵ်ႉသႃသိၼ် လပ်းတႃၽႃႇဝၼႃႇ ၸရိူၼ်းဝိပသ်သၼႃႇၺၢၼ်ႇ ၽင်ထမ်ႇမတေႇသၼႃႇၼႆႉ လႄႈ ၶေႃၸုင်ႇႁိုဝ်မႃးၵမ်ႉၸူးယင်းတွၼ်းတူဝ် ႁႅင်ႇၽူႈၶႃႈတင်းလၢႆမုၼ်း ႁႂ်ႈလႆႈလပ်ႉၵႂၢမ်းသုၵ်း လႄႈ ၵႂၢမ်းၸရိူၼ်းငွၵ်ႈငၢမ်း လႄႈ ၶေႃႁႂ်ႈၸဵဝ်းလွတ်ႈ ဝဵင်းၵႅဝ်ႈယွတ်ႈ ဢမတမႁႃၼေႇရပၢၼ်ႇ ၼႂ်းဢၼႃႇၵတၵႃႇလ ဢၼ်ၸၵ်းမႃးဝၼ်းပၢႆးၼႃႈၼၼ်ႉ ၵႄႇၽူႈၶႃႈတင်းလၢႆမုၼ်း တုၵ်းတွၼ်တုၵ်းဢွင်ႇ တုၵ်းၽူႈတုၵ်းၶွၼ်လႄႈတိူဝ်ႉ။ ထႅင်ႈၽႃႇၵၢၼ်ၼိုင်ႈ ၽူႈၶႃႈတင်းလၢႆမုၼ်း ຂໍອຸທິດສານາບຸນ တင်းလၢႆမူၼ်းၽုင်ၼႆႉ ပႆၽႄႈၽၢႆထိုင် တေႇဝဝုတ်ႉတေႇဝတႃႇ ၽယႃးဢိၼ်း ၽယႃးၽွမ်ႇ ၽယႃးယွမ်ႇမရၢတ်ႈ ပုတ်ႉၼၢၵ်ႈၼမ်ႉဢၢႆသူၼ် ၼၢင်းထေႃးရၼီး လႄႈ သပ်ႉပသတ်းတင်းလၢႆ လႄႈ မူႇၸႃႇၶၵုၼ်တင်းလၢႆမူၼ်း ဢၼ်လႆႈဢၼိၸႃႇၵမ်ပႆသူႇ ပရလူၵ်ႈပၢႆႈၼႃႈၼၼ်ႉ ၶေႃၸုင်ၸူၼ်ၵၼ်မႃး သႃႇထု ဢၼုမေႃးတၼႃႇ ၸွမ်းၸိုၼ်ႈယိၼ်းလီလႅဝ်း ၶိုၼ်းလႆႈၸူၼ်ၵၼ်ပူၼ်ႉၸၢၵ်ႇတုၵ်ႉထိုင်သုၵ်း တုၵ်ႉတူဝ်သတ်းလႄႈတိူဝ်ႉ။ သႃႇထု သႃႇထု သႃႇထု။ ဢိတင် မေ ပုၺ်ႇၺင် ဢႃႇသဝၵ်ႉၶယင် ၼိပ်ႉပႃႇၼင် ဝႁင် ႁူၼ်တု မမ ပုၺ်ႇၺၽႃႇၵင် သပ်ႉပေႇ သတ်ႉတႃႇၼင် သမႃႇလၽၼ်ႇတု။ ဢိတင် မေ ပုၺ်ႇၺင် ဢၼ်ႁဝ်းၶႃႈ လႆႈမႃးထိုဝ်ၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ဢႃႇႁၼ်ယွတ်ႈထမ်း ဢၼတ်ႉတႃႇၼိ ဢႃႇသဝၵ်ႉၶယင် ပဵၼ်ဢၼ်ၽႃႇသၢပ်ႇ တတ်းပႅတ်ႈဢႃႇသဝ သီႇၽႃႇၵၢၼ်သေလႅဝ်းလႄႈ ၼိပ်ႉပႃႇၼင် တီႈၽႃႇၼိပ်ႉပၢၼ်ႇၼၼ်ႉ ႁူၼ်တု လႆႈထိုင်သေၵမ်းၶႃႈ။ မမ ပုၺ်ႇၺင် ၽႃႇၵင် ၽွၼ်းလီဢၼ်ၶႃႈ လႆႈမႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သွင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင် တႄႇဢဝ်ပေႃႈမႄႈ ပီႈၼွင်ႉၺႃႇတိၵႃႇ ၶူးဝႃးဢုပႃႇသၢႆး ဢႃႇၸၢၼ်ႇၶူးသြႃႇသင်ႇသွၼ် မိတ်ႈၸဵဝ်းသႁၢႆ လႄႈ သပ်ႉပသတ်းတင်းလၢႆမူၼ်း သမႃႇလၽၼ်ႇတု ၶိုၼ်းလႆႈလပ်ႉဢႃႇၼိသွင်ႇၽွၼ်းမုၼ် ၵပ်းလူၺ်ႈၽူႈၶႃႈ တင်းလၢႆမူၼ်း သေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ ဢိမင် တႃႇၼၵမ်ႇမင် ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်။ ဢိမင် သီႇလၵမ်ႇမင် ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်။ ဢိမင် ၽႃႇဝၼႃႇၵမ်ႇမင် ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်။ ယင် ၵိၼ်ႇၸိ ၵုသလင် ၵမ်ႇမင် ၵတပင် ၵမ်ႇမင် သပ်ႉပေႇႁိ ၵတေႇႁိ kataṃ puññaṃ no anumodantu, suṇantu bhonto ye devā asmiṃ ṭhāne adhigatā, dīghāyukā sadā hontu, sabbasattānaṃ sukhī attānaṃ pariharantu. Mātā pitā sukhitā hontu, dukkhā pamuñcantu. Sabbe ñātikā sukhitā hontu, dukkhā pamuñcantu. Sabbe aññātikā sukhitā hontu, dukkhā pamuñcantu. Sabbe pisā sabbe yakkhā sabbe petā sukhitā hontu, dukkhā pamuñcantu. Sabbe nakkhattā sukhitā hontu, dukkhā pamuñcantu. Sabbe devā sukhitā hontu, dukkhā pamuñcantu. Sabbe ācariyupajjhāyā sukhitā hontu, dukkhā pamuñcantu. Sabbasampattīnaṃ samijjhantu. Vandāmi buddhaṃ sabbaṃ me dosaṃ khamatha me bhante. Vandāmi dhammaṃ sabbaṃ me dosaṃ khamatha me bhante. Vandāmi saṅghaṃ sabbaṃ me dosaṃ khamatha me bhante. Vandāmi upajjhāyācariye sabbaṃ me dosaṃ khamatha me bhante. Vandāmi kammaṭṭhānaṃ sabbaṃ me dosaṃ khamatha me bhante. Vandāmi ārāme baddhasīmāyaṃ sabbaṃ me dosaṃ khamatha me bhante. Vandāmi cetiyaṃ sabbaṃ sabbaṭṭhānesu patiṭṭhitā sarīradhātu mahābodhiṃ buddharūpaṃ sakalaṃ sadā nāgaloke devaloke brahmaloke jambudīpe laṅkādīpe sarīradhātuyo kesādhātuyo arahantadhātuyo cetiyaṃ gandhakuṭiṃ caturāsītisahasse dhammakkhandhe sabbesaṃ pādacetiyaṃ ahaṃ vandāmi sabbaso. သႃႇထု သႃႇထု သႃႇထု။